ဢၼ်တႃႇတေပဵၼ်မႃး ၶွင်ႇသီႇငမ်းယဵၼ်ၸိုင်ႈတႆးၼႆႉၼႆၵေႃႈ ၼိုင်ႈ ၸဝ်ႈၶုၼ်ထုၼ်းဢူးၼႆၶႃႈၼေႃႈ ႁူဝ်ပဝ်ႈပႃႇတီႇႁူဝ်သိူဝ် SNLD လႄႈ ပၢၼ်ႇၸဝ်ႈၸၢႆးၼွင်ႉယိပ်းၵမ် SSA ၼႆၶႃႈၼေႃႈ။ ယဝ်ႉၵေႃႈ ပၢၼ်ႇၸဝ်ႈၶၼ်ယွတ်ႈ ယိပ်းၵမ် SSIA SSNA ၼႆၶႃႈၼေႃႈ။ သၢမ်ၸဝ်ႈႁူမ်ႈၵၼ်ႁႅဝ်တင်ႈၶိုၼ်ႈမႃး SSPC ၼႆၶႃႈၼေႃႈ။ ဝၢႆးမႃးသမ်ႉၶိုၼ်းပိၼ်ႇပဵၼ်ထႅင်ႈ SSKAC ၵေႃႈႁူမ်ႈသၢင်ႈၸိုင်ႈတႆးၼႆၶႃႈၼေႃႈ ႁူမ်ႈသၢင်ႈၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ။ ၼႆၵေႃႈ ယုၵ်ႉယွင်ႈဢဝ်ၵုင်ႇဢဝ်မုၼ်ၶဝ်ၸဝ်ႈၶႃႈၼေႃႈ တီႈၶွတ်ႇၽွတ်ႈပဵၼ်မႃး။ ဝၼ်းမိူဝ်ႈၼႆႉၼႆၵေႃႈ တေမီးတင်းၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆၶႃႈၼေႃႈ လႆႈၶဝ်ႈႁူမ်ႈၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းလႆႈၽၢင်ႁၢင်ႈမႃးဝႃႈ တပ်ႉသိုၵ်း SSPP လႄႈတင်း RCSS ၼႆႉၶိုၼ်း ၸမ်ၵၼ်မႃးထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈၵူၼ်းမိူင်းႁဝ်းၶႃႈ မုင်ႈမွင်းတႄႉၵေႃႈ ၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်တပ်ႉသိုၵ်းၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ မုင်ႈမွင်းမႃးပၢၼ်သိုပ်ႇပၢၼ်ယဝ်ႉၶႃႈ။ ပေႃးဝႃႈပဵၼ်ဢၼ်လဵဝ်ၵၼ်ၵႂႃႇၼႆတႄႉၵေႃႈ ပိူၼ်ႈတၢၼ်ႇတေပေႉၵိၼ်ႁဝ်းၼႆၵေႃႈ ပိူၼ်ႈၵေႃႈတေဢမ်ႇပေႉၵိၼ်ႁဝ်းလႆႈၼၼ်ႉၶႃႈၼႃႇ။ ပိူၼ်ႈတၢၼ်ႇထၢင်ႇလဵၵ်ႉႁဝ်းၼႆၵေႃႈ ပိူၼ်ႈတေဢမ်ႇထၢင်ႇလဵၵ်ႉႁဝ်းလႆႈၼၼ်ႉၶႃႈ။ ယွၼ်ႉပိူဝ်ႈၼၼ်ၼႆ ဢၼ်ၵူၼ်းႁဝ်းၶႃႈမုင်ႈမွင်းတႄႉၵေႃႈ ၶႂ်ႈႁႂ်ႈ RCSS လႄႈ SSPP သွင်ၸုမ်းၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်ဝႆးဝႆးၶႃႈၼေႃႈ။ ပေႃးႁူမ်ႈၵၼ်ပဵၼ်ဢၼ်လဵဝ်ၵၼ်ဝႆးဝႆး ပေႃးၼႆၸိုင်ၼႆ ၼင်လိၼ်ႁဝ်းၶႃႈ ပိုၼ်ႉတီႈႁဝ်းၶႃႈ ဢုပ်ႉပိူင်ႇၼႆႉ ႁူဝ်မၼ်းၼႆႉ ၵၢႆႇသႂ်ႇမိူင်းၶႄႇၶႃႈ။ တိၼ်မၼ်းၼႆႉသမ်ႉ ယၼ်သႂ်ႇမိူင်းထႆးၶႃႈ။ ပွတ်းတၢင်းတူၵ်းၶူင်းၼႆႉ ႁူဝ်မၼ်းယၼ်သႂ်ႇမိူင်းၶႄႇ တိၼ်မၼ်းယၼ်သႂ်ႇမိူင်းထႆးၼႆ ၼႃႈတီႈပိုၼ်ႉတီႈႁဝ်းၶႃႈ ၵႂၢင်ႈၶႂၢင်မႃးတႄႉတႄႉဝႃႈဝႃႈၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ဢမ်ႇႁူမ်ႈၵၼ်လႆႈ ပေႃးၼႆၸိုင် ၽၢႆႇတၢင်းတပ်ႉသိုၵ်းၸိုင်ႈတႆး SSPP ၵေႃႈ ပိူၼ်ႈၶဝ်ႈမႃးၸိမ်သႂ်ႇၼမ်ၼႃႇယဝ်ႉၶႃႈၼေႃႈ။ ပိူၼ်ႈၶဝ်ႈမႃးၸိမ်သႂ်ႇၼမ်ၼႃႇယဝ်ႉ။ တွၼ်ႈတႃႇတေလိုပ်ႈပိူၼ်ႈဢွၵ်ႇၶိုၼ်းၼၼ်ႉၵေႃႈ မၼ်းၵေႃႈပဵၼ်ယၢပ်ႇတႄႉတႄႉၶႃႈၼေႃႈ။ တႃႇတေ ပိူၼ်ႈၵေႃႈဢဝ်ဢူဝ်းၵၢတ်ႇတိုဝ်ႉတၢင်း မိူဝ်ႈႁဝ်းၽိတ်းၵၼ်သွင်ၸုမ်းၶႃႈၼေႃႈ။ မိူဝ်ႈ RCSS လႄႈ SSPP ဢမ်ႇလူင်းႁွႆးလဵဝ်ၵၼ်ၶႃႈၼေႃႈ။ ၶႅင်ၼႃႈတီႈၵၼ် ပိုၼ်ႉတီႈၵၼ်ႁေၼႆၵေႃႈ မီးလွင်ႈတိုၵ်းၵၼ် ပိုတ်းၵၼ် ယိုဝ်းၵၼ် ႁၢဝ်ႈႁႅင်း ပိူၼ်ႈၵေႃႈဢဝ်ဢူဝ်းၵၢတ်ႇဢၼ်ၼႆႉ တိုဝ်ႉတၢင်းဢၼ်ၼႆႉၶႃႈၼေႃႈ။ မိူဝ်ႈဝႃႈ SSPP လူဝ်ႇတၢင်းၸွႆႈထႅမ်ၼႆၵေႃႈ ပိူၼ်ႈၵေႃႈၶဝ်ႈမႃးၸွႆႈထႅမ်။ ပေႃးပိူၼ်ႈၸွႆႈထႅမ်ၵႂႃႇယဝ်ႉၼႆၵေႃႈ ပၢင်တိုၵ်းႁဝ်းႁႃး သွင်တပ်ႉသိုၵ်းၼႆႉ ယဝ်ႉၵႂႃႇယဝ်ႉသေတႃႉၼႆ ဢၼ်ပိူၼ်ႈမႃးၸွႆႈထႅမ်ႁဝ်းၼၼ်ႉ ၸႂ်ႉပိူၼ်ႈမိူဝ်းၶိုၼ်းၼႆၵေႃႈ ပိူၼ်ႈဢမ်ႇမိူဝ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈ ၶၢမ်ႇသုမ်းဢဵၼ်ႁႅင်းၵူၼ်းၶႃႈၼေႃႈ၊ သုမ်းၼိူဝ်ႉသုမ်းလိူတ်ႈ ဢဝ်ၼိူဝ်ႉလိူတ်ႈႁိူဝ်ႇၶႆး လႆႈမႃးဢဝ်ဢသၢၵ်ႈလႅၵ်ႈဢဝ်ၼင်ႇၵဝ်ႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ၽၢႆႇတၢင်းပီႈၼွင်ႉဝႃႉၶဝ်ၶႃႈၼႃႇ၊ ၽၢႆႇတၢင်းပီႈၼွင်ႉဝႃႉၶဝ်ၵေႃႈ ၶၢမ်ႇၸုၼ်ႉဢသၢၵ်ႈသၢႆၸႂ် ၵေႃႉသိုၵ်းၵေႃႉႁၢၼ်ၶဝ်သေ ၶဝ်ႈမႃးၸွႆႈ SSPP ၶႃႈၼေႃႈ။ ၵမ်းၼႆႉ ထိုင်တီႈဝႃႈ SSPP လႄႈ RCSS ဢမ်ႇတိုၵ်းၵၼ်ယဝ်ႉ RCSS ထွႆလူင်းမႃးယဝ်ႉၼႆၵေႃႈ တွၼ်ႈတႃႇ SSPP တေၸႂ်ႉဝႃႉ UWSA ဢွၵ်ႇၼႂ်းပိုၼ်ႉတီႈၶိုၼ်းၼၼ်ႉၵေႃႈ ပဵၼ်ယၢပ်ႇၶႃႈၼေႃႈ။ ၸႂ်ႉဢွၵ်ႇသေတႃႉၼႆၵေႃႈ ပိူၼ်ႈၵေႃႈ ဢဝ်ၶေႃႈၵႂၢမ်းဢၼ်တီႈဝႃႈ ႁဝ်းလႆႈဢဝ်ၼိူဝ်ႉလိူတ်ႈသၢႆၸႂ် ဢသၢၵ်ႈၵေႃႉသိုၵ်းၵေႃႉႁၢၼ်ႁဝ်း မႃးလႅၵ်ႈဢဝ် ႁဝ်းဢမ်ႇထွၼ်ယဝ်ႉၼႃႇ။ ၵမ်းၼႆႉ ပိူၼ်ႈၵေႃႈ ႁႃတိုဝ်ႉတၢင်းငဝ်းလၢႆး တႃႇတေဢဝ်ၶွၼ်ႇၼမ်ႉမၼ်းလိၼ် ၶွင်မိူင်းတႆးႁဝ်းၼႆႉ တေႃႉတၢင်ႇၶဝ်ႈၵႂႃႇၶၢႆမိူင်းၶႄႇၶႃႈၼေႃႈ။ ၼႂ်းၼမ်ႉလိၼ်ၼိူဝ်လိၼ် ၶွင်မိူင်းတႆးႁဝ်းၼႆႉ မီးသင်ၽွင်ႈၼႆၶႃႈၼေႃႈ။ ၼႂ်းၼိူဝ်လိၼ် ၶွင်မိူင်းတႆးႁဝ်းၶႃႈၼႆႉ တေမီး မႆႉတိုင်း မႆႉသၵ်း မႆႉသလၢၼ်း မႆႉငႄႉ မႆႉပဝ်း မႆႉမွၵ်ႇသွမ်ႇၶႃႈၼေႃႈ။ ၵႃႈပဵၼ်မႆႉတင်းလူင်တင်းလၢႆ ပေႃးဝႃႈလမ်းမၼ်းယႂ်ႇၼႆၵေႃႈ တေႃႉတၢင်ႇၶဝ်ႈၵႂႃႇၶၢႆမိူင်းၶႄႇၼႆႉ မၼ်းၶၢႆလီၼႃႇၶႃႈၼႃႇ။ ၵမ်းၼႆႉ ၽၢႆႇတႂ်ႈပိုၼ်ႉလိၼ် ၶွင်မိူင်းတႆးႁဝ်းၶႃႈ လူးမီးသင်ၽွင်ႈၼႆ သမ်ႉမီးထၢၼ်ႇႁိၼ် ထၢၼ်ႇႁႄႈဢိူတ်ႉၶႃႈၼေႃႈ၊ ရႄႉလႄႇဢိူတ်ႉ ဢၼ်ထႆးၶဝ်ဝႃႈၼၼ်ႉၶႃႈၼႃႇ။ ရႄႉလႄႇဢိူတ်ႉဢၼ်ၼႆႉၼႆ ဢဝ်ၵႂႃႇႁဵတ်းသင်ၼႆၶႃႈၼေႃႈ။ ဢဝ်ၵႂႃႇၸႂ်ႉၼႂ်းၶိူင်ႈၶွမ်ႇၽိဝ်ႇတိူဝ်ႇ ၶွမ်ႇၽိဝ်ႇတႃႇ ႁဵတ်းထူဝ်းရသပ်းၶႃႈၼေႃႈ။ ယဝ်ႉၵေႃႈ ၸႂ်ႉတီႈၼႂ်းၶိူင်ႈမိၼ် ၸိူဝ်းၼႆႉၶႃႈၼေႃႈ။ F-35 F-16 F-22 ၸိူဝ်းၼႆႉၶႃႈ။ ဢၼ်ၼႆႉၸႂ်ႉလႆႈလႄႈ ဢိုတ်းတင်းၼမ်တင်းလၢႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈၸႂ်ႉၾႆးၾႃႉ ပႅတ်ႉတရီႇ ပႅတ်ႉထရီႇ ၸိူဝ်းၼႆႉၵေႃႈ လႆႈၸႂ်ႉပႃးလႆႈလႄႈ ဢိုတ်းၼႆၶႃႈၼေႃႈ။ မိူဝ်ႈလဵဝ်ၼၼ်ႉ ၼႂ်းၵမ်ႇၽႃႇၼႆႉ ဢမေႇရိၵၢၼ်ႇလႄႈတင်းၶႄႇၼႆႉ ႁိမ်ၵၼ်လႄႈလႄႈ ဢိုတ်းၵၼ်ၼႆ တီႈၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၶဝ်ႈတၢင်းတိုဝ်းၼမ်ၼႃႇၼႆၶႃႈၼေႃႈ။ တၢင်းတိုဝ်းၼမ်ၼႃႇၶႃႈ။ ပေႃးဝႃႈဢမ်ႇပႃးလႄႈလႄႈ ဢိုတ်းၼႆၼႆၵေႃႈ တႃႇတေႁဵတ်းထူဝ်းရသပ်းဝႃႈ တႃႇတေႁဵတ်းၶွမ်ႇၽိဝ်ႇတိူဝ်ႇဝႃႈ တႃႇတေႁဵတ်းၶီႇပၼႃးဝုတ်ႉ ယိုဝ်းလႆႈပၢၵ်ႇလၵ်း ႁဵင်လၵ်း မိုၼ်ႇလၵ်း ၸိူဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၼႆၶႃႈၼေႃႈ။ တႃႇတေႁဵတ်းၶိူင်ႈမိၼ် ၸိူဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၼႆ။ ယွၼ်ႉပိူဝ်ႈၼၼ်လႄႈ လႄႈလႄႈ ဢိုတ်းၼႆႉၵေႃႈ ၼႂ်းမိူင်းတႆးႁဝ်းၶႃႈ မီးဝႆႉၼႆၶႃႈၼေႃႈ။ ပီႈၼွင်ႉဝႃႉၶဝ်ၵေႃႈ မႃးၶုတ်းၵႂႃႇၶၢႆမိူင်းၶႄႇၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႃးၼၼ်ႉၵူၺ်းၼႆၶႃႈ မီးတင်းထၢၼ်ႇႁိၼ်ၶႃႈၼေႃႈ ဢၼ်တေႁဵတ်းဢွၵ်ႇႁႅင်းၾႆးၾႃႉၼၼ်ႉၶႃႈၼႃႇ။ ပေႃးဝႃႈမိူင်းၶႄႇၼႆႉ ပိူၼ်ႈလူဝ်ႇၾႆးၾႃႉၼမ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၾႆးၾႃႉၼႆႉ ပိူၼ်ႈၸႂ်ႉယူႇတင်းဝၼ်းတင်းၶိုၼ်းၶႃႈၼေႃႈ။ ပိူၼ်ႈတေဢဝ်ၵႂႃႇဢိတ်ႇ ၵႂႃႇမူဝ်ႉ ႁေၵေႃႈ ဢဝ်ၶဝ်ႈၵႂႃႇၼႂ်းႁူင်းၾႆးၾႃႉ ယဝ်ႉၵေႃႈ ႁဵတ်းႁႂ်ႈမၼ်းပဵၼ်ၽလင်းငၢၼ်းၾႆးၾႃႉမႃး တႃႇတေၸႂ်ႉႁႅင်းၾႆးၾႃႉၶႃႈၼေႃႈ။ ၾႆးၾႃႉၼႆႉ ၸႂ်ႉလႆႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈလဵဝ်ၼႆႉ ၼိုင်ႈၶႅၼ်းၸႂ်ႉလႆႈၼမ်ၶႃႈ။ မိူၼ်ၸိူင်ႉၼင်ႇ လူတ်ႉယူၼ်ႉ ပႅတ်ႉတရီႇလူတ်ႉယူၼ်ႉ တီႈႁဝ်းသဵပ်ႇၶျၢတ်ႉၾႆးယူႇၼႆႉ ပေႃးဢမ်ႇမီးၾႆးၾႃႉ မၼ်းၵေႃႈဢမ်ႇၸၢင်ႈသဵပ်ႇၶႃႈၼေႃႈ။ ထူဝ်းရသပ်းမိုဝ်းထိုဝ်ႁဝ်း ပႅတ်ႉမၼ်းမူတ်း ႁႅင်းမၼ်းမူတ်းၼႆၵေႃႈ တေလႆႈၸႂ်ႉၾႆးၾႃႉမႃးၶျၢတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ လူတ်ႉၾႆးၾႃႉ မိူဝ်ႈလဵဝ် ဢမ်ႇဝႃႈလူတ်ႉၵဵင်ႇ ဢမ်ႇဝႃႈလူတ်ႉယူၼ်ႉၶႃႈၼေႃႈ ဢမ်ႇဝႃႈလူတ်ႉၶိူင်ႈ ၸိူဝ်းၼႆႉ ပိူၼ်ႈႁဵတ်းဢွၵ်ႇမႃး လူတ်ႉၾႆးၾႃႉၼမ်ၼႃႇယဝ်ႉၶႃႈၼေႃႈ။ ႁူင်းၸၢၵ်ႈ ႁူင်းငၢၼ်း ၵူႈတီႈၵူႈတၢင်းၼႆႉ ပိူၼ်ႈၸႂ်ႉၾႆးၾႃႉၵၼ်တင်းၼမ်တင်းလၢႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ၾႆးၾႃႉၼႆႉ မၼ်းၵေႃႈလမ်ႇလွင်ႈတႄႉတႄႉဝႃႈဝႃႈၼႆ။ မိူင်းၶႄႇၶဝ်တႄႉ ပိူၼ်ႈၸႂ်ႉၾႆးၾႃႉၼႆႉ ၸႂ်ႉပေႃးၵုမ်ႉၵႃႈမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈသိုဝ်ႉႁႅင်းၾႆးၾႃႉၼႆႉ ဢမ်ႇၵွမ်ႉၵႃႈမိူင်းမၢၼ်ႈၵူၺ်းၶႃႈၼေႃႈ။ မိူင်းမၢၼ်ႈၼႆႉၵေႃႈ ၼိူဝ်မႄႈၼမ်ႉၶူင်းၼႆႉ ၼိူဝ်မႄႈၼမ်ႉဢေႇယႃႇဝတီႇၼႆႉ ၼႆၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိူဝ်မႄႈၼမ်ႉမၢဝ်း တင်းမူႇၸေႊ ၼမ်ႉၶမ်းၸိူဝ်းၼႆႉ ၶႄႇၶဝ်သိုဝ်ႉၵႂႃႇႁႅင်းၾႆးၾႃႉ ၼႂ်းမိူင်းမၢၼ်ႈၼႆႉ တင်းၼမ်တင်းလၢႆ။ မိူၼ်ၸိူင်ႉၼင်ႇ မိူင်းလၢဝ်းၶႃႈၼေႃႈ။ မိူင်းလၢဝ်းၼႆႉ ပဵၼ်ပႅတ်ႉတရီႇၶွင်ဢေးသျႃးၼႆၶႃႈလူးၼႃႇ။ ယွၼ်ႉပိူဝ်ႈဝႃႈ ၶိူၼ်ႇၾႆးၾႃႉၼႆႉ ၼမ်ၼႃႇၼႆၶႃႈ။ မိူင်းလၢဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းႁူၺ်ႈမိူင်းလွႆႁေ တႃႇတေႁဵတ်းၾႆးၾႃႉတူၵ်းသႂ်ႇ မေႃႇတႃႇၶွင်ၼမ်ႉ ၼင်ႇႁိုဝ်မၼ်းပေႃးတေပၼ်ႇၼၼ်ႉၶႃႈၼေႃႈ။ မၼ်းႁဵတ်းလႆႈၼမ်ၼႃႇၼႆ။ မိူင်းလၢဝ်းၼႆႉၵေႃႈ ပိူၼ်ႈႁဵတ်းၾႆးၾႃႉဢွၵ်ႇၶၢႆမိူင်းၶႄႇ ၶၢႆမိူင်းဝႅတ်ႉၼၢမ်း ၶၢႆပၼ်မိူင်းထႆး ၸိူဝ်းၼႆႉၶႃႈၼေႃႈ။ ၶၢႆၶဝ်ႈမိူင်းၵမ်ႇပူးၶျႃး ၸိူဝ်းၼႆႉၶႃႈ။ ၶၼၢတ်ႈသိုဝ်ႉ တၢင်ႇဝၢၼ်ႈတၢင်ႇမိူင်း ၼႂ်းမိူင်းၵေႃႈမီး တင်းၼမ်တင်းလၢႆၼႆႉ ႁႅင်းၾႆးၾႃႉၼႆႉ တိုၵ်ႉလူဝ်ႇယူႇတိၵ်းတိၵ်းၼႆၶႃႈ။ မိူၼ်ၸိူင်ႉၼင်ႇမိူင်းၶႄႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် တႃႇတေၸႂ်ႉႁႅင်းၾႆးၾႃႉၼမ်ႉလႄႈသင် တႃႇတေၸႂ်ႉႁႅင်းၾႆးၾႃႉထၢၼ်ႇႁိၼ်လႄႈသင်ၼႆ မၼ်းလူဝ်ႇၶႃႈၼေႃႈ။ ယဝ်ႉဢမ်ႇၵႃး ထၢၼ်ႇႁိၼ် ယဝ်ႉဢမ်ႇၵႃး သမ်ႉမီးပႃးထႅင်ႈ ဢၼ်ပဵၼ်ၶမ်းၶႃႈၼေႃႈ။ ႁႄႈၶမ်းတၢင်းတႃႈၶီႈလဵၵ်း မိူင်းလဵၼ်း ၸိူဝ်းၼႆႉၶႃႈၼေႃႈ။ တႃႈလိူဝ်ႇမိူင်းလဵၼ်း ၸိူဝ်းၼႆႉ မီးထႅင်ႈႁႄႈၶမ်းၶႃႈ။ မိူၼ်ၸိူင်ႉၼင်ႇ တၢင်းလၢႆးၶႃႈ မိူင်းၵိုင် ၸိူဝ်းၼႆႉၶႃႈၼေႃႈ။ မိူဝ်ႈပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ မီးပီႈၼွင်ႉႁဝ်းၶႃႈၵေႃႉၼိုင်ႈ ၶဝ်ဝႃႈပဵၼ်တၢင်းဝၢၼ်ႈၵႃလိၼႆၶႃႈၼေႃႈ ဝၢၼ်ႈၵႃလိ ၵုၼ်ႁဵင်ၼႆၶႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ၵႂၼ်းၽွႆႈၼႆၶႃႈၼေႃႈ။ ၵႂၼ်းၽွႆႈၼႆႉ ဢမ်ႇၸႂ်ႈဝႃႈၵႂၼ်းၽႆးယူဝ်းယူဝ်းၶႃႈ၊ မၼ်းပႃးၵႂၼ်းၽွႆႈ ၵႂၼ်းဢၼ်ပဵၼ်ငူၼ်ႉပဵၼ်သၢၼ်ၶႃႈၼေႃႈ။ ၶဝ်ၼႆႉ ၼွၼ်းဢမ်ႇလႆႈ တင်းၶိုၼ်းတင်းၶိုၼ်းၼႆၶႃႈၼေႃႈ။ ဢၼ်ၼႆႉ လၢဝ်းပၢၼ်ႇၶႄႇၶဝ်ဝႃႈ ၶဝ်ပိူၼ်ႈမႃးႁဵတ်းၼႆႉ ဢမ်ႇထွၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းႁဝ်း၊ ပိူၼ်ႈလူဝ်ႇလႆႈငိုၼ်းၵူၺ်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်း ဢၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ လႆႈသင်ၼႆ လႆႈယေႃးၵႃႇတၢင်းပဵၼ် လႆႈႁူဝ်ၸႂ်ၵပ်ႉ ႁူဝ်ၸႂ်ၵႅမ် ပဵၼ်ပွတ်ႇမႅင်း တပ်းမႅင်း ႁဵတ်းၼႆၵႂႃႇ၊ ယဝ်ႉၵေႃႈ ပဵၼ်ပွတ်ႇၵိၼ်ႇသႃႇ တပ်းၵိၼ်ႇသႃႇ ႁဵတ်းၼႆၵႂႃႇ။ မိူဝ်ႈပူၼ်ႉမႃး 4-5 ပီၼႆႉၵေႃႈ တၢင်းပၢင်လွင်းၼႆႉၵေႃႈ ပဵၼ်ၼမ်ၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပိၵ်ႉပႅတ်ႈ ဢမ်ႇပိၵ်ႉပႅတ်ႈ ႁဝ်းၶႃႈၵေႃႈ ဢမ်ႇလႆႈႁူႉၶၢဝ်ႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ၶၢဝ်ႇမၼ်းၵေႃႈ ယဵၼ်ၵႂႃႇၶႃႈၼေႃႈ။ ပေႃးဝႃႈႁဵတ်းၵႃႈလႂ်ၼႆၶႃႈၼေႃႈ မိူၼ်ၸိူင်ႉၼင်ႇ ထၢၼ်ႇႁိၼ်ဝႃႈသင်ဝႃႈ ၸိူဝ်းၼႆႉ မၼ်းၸၢင်ႈပဵၼ်ၵႂၼ်း ပဵၼ် ငူၼ်ႉပဵၼ်ၵွင်ႈႁႂ်ႈၶဝ်ႈၵႂႃႇၼႂ်းၶူႈလင်ႁဝ်းၶႃႈၼေႃႈ။ ႁဵတ်းႁႂ်ႈတပ်းႁဝ်း ပွတ်ႇႁဝ်း ၵႆႉပဵၼ်ၵိၼ်ႇသႃႇယေႃးၵႃႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈၵႆႉႁၼ် မိူဝ်ႈၵွၼ်ႇၵွၼ်ႇၼႆႉ တေမီးၸုမ်း NGO ၼႃႇၶႃႈ။ ၸုမ်း NGO ၼႆႉ ဢမေႇရိၵၢၼ်ႇၶဝ်ပွႆႇမႃးၶႃႈၼေႃႈ။ ပွႆႇမႃးတွၼ်ႈတႃႇတေတူၺ်းသုၼ်ႇလႆႈသုၼ်ႇပဵၼ်ၶွင်ၼႂ်းၸိုင်ႈမိူင်းၶႃႈ။ ဢမ်ႇဝႃႈမိူင်းလႂ် မိူင်းထႆးၵေႃႈမီး မိူင်းမၢၼ်ႈၵေႃႈမီးၶႃႈၼေႃႈ။ ၸုမ်း NGO ၼႆႉၼႆႉ လႆႈႁပ်ႉငိုၼ်းလိူၼ်တီႈလႂ်ၼႆႉ လႆႈႁပ်ႉငိုၼ်းလိူၼ်တီႈဢမေႇရိၵၢၼ်ႇၼႃႇၶႃႈ။ NGO ၼႆႉ မၼ်းတေမႃးတူၺ်းဝႃႈ ၶႄႇၶဝ်မႃးႁဵတ်းႁူင်းၾႆးၾႃႉၼႆႉ ၸွင်ႇမၼ်းတေတုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်းႁႃႉ၊ ပိူၼ်ႈမႃးၶုတ်းထၢၼ်ႇႁိၼ် ၵႅဝ်ႈသႅင်ငိုၼ်းၶမ်းၸိူဝ်းၼႆႉ ၸွင်ႇမၼ်းတေတုမ်ႉတိူဝ်ႉ ပၢႆးယူႇလီၶွင်ၵူၼ်းမိူင်းႁႃႉ၊ ၸွင်ႇမၼ်းတေတုမ်ႉတိူဝ်ႉ တိုၵ်းႁႆႈလွၵ်းၼႃး ၵူၼ်းမိူင်းႁႃႉၼႆ။ ပေႃးဝႃႈမၼ်းတုမ်ႉတိူဝ်ႉ ပေႃးၼႆ ၸုမ်း NGO ၼႆႉ တေဢွၼ်ၵူၼ်းမိူင်းသေ သၢၼ်ၶတ်းၶႃႈၼေႃႈ၊ သၢၼ်ၶတ်း တေႃႇထိုင်ၼႂ်းလုမ်းၸၢတ်ႈၸိုင်ႈလုမ်ႈၾႃႉ UN ၶႃႈၼေႃႈ။ ယဝ်ႉၵေႃႈ မၢင်ၶူင်းၵၢၼ်ၼႆႉၵေႃႈ ပေႃႇရိသတ်းၶႄႇၶဝ် ၵုမ်ႇပၼီႇၶႄႇၶဝ် ပေႃးလႆႈၵိုတ်းလိုဝ်ႈၵႂႃႇၶႃႈ။ မိူဝ်ႈလဵဝ်ၼႆႉ ၸုမ်း NGO ၸိူဝ်းၼႆႉၵေႃႈ ႁၢႆလၢႆယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈႁၢႆလၢႆၼႆ ယွၼ်ႉပိူဝ်ႈဝႃႈ ၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးၶႃႈၼေႃႈ။ ၶိုၼ်ႈမႃးယဝ်ႉၼႆၵေႃႈ တတ်းပႅတ်ႈ ငိုၼ်းတွင်းဢၼ်ၸွႆႈထႅမ် ၽၢႆႇၸုမ်း NGO ၶဝ်လႄႈသင် ၽၢႆႇၵူၼ်းထူပ်းထေးၸိူဝ်းၼႆႉလႄႈသင်ၼႆ ၸွမ်ၸိုင်ႈတူဝ်ႇၼႄႇထရမ်ႉၼႆႉ တတ်းပႅတ်ႈၼမ်ၼႃႇၶႃႈ။ မီးပဵၼ်လၢႆလၢႆၶူင်းၵၢၼ် မီးပဵၼ် 50-60 ၶူင်းၵၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တတ်းပႅတ်ႈ ၵူၼ်းပၢႆႈၽေး ပၢင်ပၢႆႈၽေး လႅၼ်လိၼ်တႆးထႆး ဢၼ်မီးယူႇတီႈမိူင်းယၢင်း မျႃႉဝတီႇၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ လွႆတႆးလႅင်း လွႆၵေႃႇဝၼ်း လွႆသၼ်ၸူႉၸိူဝ်းၼႆႉၶႃႈၼေႃႈ၊ ၵုင်းၵျေႃႇၶဝ်ၸိူဝ်းၼႆႉ ဢၼ်ၼႆႉၵေႃႈ တူဝ်ႇၼႄႇထရမ်ႉၼႆႉ တတ်းပႅတ်ႈ။ ၵွပ်ႈပိူဝ်ႈသင်လႄႈ တူဝ်ႇၼႄႇထရမ်ႉၼႆႉ တတ်းပႅတ်ႈလႃႇၼႆ လွင်ႈၸွႆႈထႅမ်ၸိူဝ်းၼႆႉၼႆ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၼႆႉ လၢႆးၸႂ်ႉၸၢႆႇမၼ်းၼမ်ၼႃႇၶႃႈၼေႃႈ။ လၢႆးၸႂ်ႉၸၢႆႇမၼ်းၼႆႉ မၼ်းၸၢႆႇပၼ်ငိုၼ်းလိူၼ်သိုၵ်းႁၢၼ်ၶဝ် မေႃယႃၶဝ်ၶႃႈၼေႃႈ၊ ႁဵတ်းထၼုၼ်ၶုၼ်တၢင်းၶႃႈၼေႃႈ၊ ယဝ်ႉၵေႃႈ ၽၢႆႇငိုၼ်းၸွႆႈထႅမ်ဢသၢၵ်ႈ ပၵၼ်သင်ၶူမ်း ဢၼ်ပိူၼ်ႈဝႃႈၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းထဝ်ႈၵူၼ်းၵႄႇၸိူင်ႉၼႆ ပိူၼ်ႈမီးငိုၼ်းၵူၼ်းထဝ်ႈၵူၼ်းၵႄႇၸိူင်ႉၼႆၶႃႈၼေႃႈ ၼွၵ်ႈမိူင်းၼႆႉ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇ မိူင်းထႆးၼႆႉၵေႃႈမီးၶႃႈ။ ပေႃးဢႃႇယု 60 ၵေႃႈလႆႈ 600၊ 70 ၵေႃႈလႆႈ 700၊ 80 ၵေႃႈလႆႈ 800 ၼၼ်ႉၼႃႇ။ တႄႇဝႃႈ မိူင်းဢမေႇရိၵၢၼ်ႇၼႆႉ မၼ်းတေလႆႈၼမ်လိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းၵေႃႉသိုၵ်းၵေႃႉႁၢၼ် တမ်ႇရူတ်ႇ ပရိႁၢၼ် ၶူးသွၼ် မေႃယႃၶဝ်ၸိူဝ်းၼႆႉ ဢၼ်တီႈပူတ်းၵသဵၼ်ၵႂႃႇၸိူဝ်းၼႆႉၵေႃႈ လႆႈငိုၼ်းလိူၼ်ပမ်းၼၢၼ်းၵၼ်မူတ်းၶႃႈၼႃႇၼေႃႈ။ လၢႆးၸႂ်ႉၸၢႆႇၶဝ်ၼႆႉ မၼ်းၼမ်လိူဝ်သေငိုၼ်းၶဝ်ႈပႅတ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးဝႃႈဢမ်ႇမီးငိုၼ်းၸႂ်ႉၸၢႆႇၼႆ ၶဝ်သမ်ႉလႆႈၵႂႃႇၵူႈထၼႃးၶၢၼ်းၵၢင်ၵမ်ႇၽႃႇမႃးၸႂ်ႉၸၢႆႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢမေႇရိၵၢၼ်ႇၼႆႉ ပဵၼ်ၼီႈသႃႇထႃႇရၼၼႆႉ ၼမ်ၼႃႇၼႆၶႃႈၼေႃႈ၊ ပဵၼ်သႅၼ်သႅၼ်လၢၼ်ႉၶႃႈၼႃႇ။ ယဝ်ႉၵေႃႈ လႆႈၵႂႃႇၵူႈငိုၼ်းထၼႃးၶၢၼ်း ပၢၼ်ႇၵမ်ႇၽႃႇၼႆႉမႃး ၸႂ်ႉၸၢႆႇၼႂ်းမိူင်းၶဝ်ၼႆႉ မၼ်းၼမ်ၼႃႇ။ ၵမ်းဝႃႈ ပၼ်ၸုမ်းၼၼ်ႉဝႃႈ ၸုမ်းၼႆႉ NGO ဢွင်ႇၵႂၢၼ်း ဢၼ်ၼၼ်ႉဝႃႈ ဢၼ်ၼႆႉဝႃႈၼႆ တူဝ်ႇၼႄႇထရမ်ႉၼႆႉၵေႃႈ ၶိုၼ်ႈမႃးပဵၼ်လူင်ပွင်ၸိုင်ႈႁေၼႆ တတ်းပႅတ်ႈ ငိုၼ်းၵမ်ႉၸွႆႈၸိူဝ်းၼႆႉႁေၼႆၵေႃႈ ၸုမ်း NGO ၸိူဝ်းၼႆႉၵေႃႈ ႁၢႆလၢႆၵႂႃႇၶႃႈၼေႃႈ။ ၵူၺ်းၵႃႈ ဢၼ်ၸုမ်း NGO မီးၼႆႉ လီႁႃႉဢမ်ႇလီၼႆ ၶႃႈဝႃႈတႄႉ မၼ်းၵေႃႈလီယူႇၶႃႈ။ မၼ်းမီးၶေႃႈလီလႄႈ ၶေႃႈတီႈဢၼ်ဢမ်ႇလီၶႃႈၼေႃႈ။ ၶေႃႈလီၼႆႉၼႆ ပေႃးမီးၸုမ်း NGO ၼႆ မိူၼ်ၸိူင်ႉၼင်ႇဝႃႈ တၢင်ႇဝၢၼ်ႈတၢင်ႇမိူင်းၼႆ ပိူၼ်ႈတၢၼ်ႇတဵၵ်းတဵင်ပေႉၵိၼ် ႁႅင်းၵၢၼ်ယၢၼ်မိူင်းၼႆႉၼႃႇ ရႅင်းငၢၼ်းၶၢမ်ႈၶျၢတ်ႈၼႆ ၸိူင်ႉၼႆၶႃႈၼႃႇ။ ပေႃႈလဵင်ႉၼၢႆးၸၢင်ႈၶဝ် ႁဵတ်းဢမ်ႇၽဵင်ႇပဵင်းၼႆသင်ၼႆၼႆႉ လူင်ပွင်ၸိုင်ႈမိူင်းၼၼ်ႉၼၼ်ႉၼႆႉ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႆၼႆႉ ၸုမ်း NGO ၼႆႉ တေဢဝ်ၶေႃႈမုၼ်းၶၢဝ်ႇသၢၼ်ၼႆႉ ၵႂႃႇတၢင်ႇထိုင်ၼႂ်းလုမ်းတြႃးၵမ်ႇၽႃႇ ၸၢတ်ႈၸိုင်ႈလုမ်ႈၾႃႉ UN။ ၸၢတ်ႈၸိုင်ႈလုမ်ႈၾႃႉ UN ၵေႃႈ တေၸီႉၸမ်မႃးဝႃႈ မိူင်းၼႆႉမိူင်းၼႆႉ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းၸိူင်ႉၼႆၸိူင်ႉၼႆၼႆႉ သင်ၸိူဝ်ႉဝႃႈ မၼ်းဢမ်ႇထွမ်ႇ မၼ်းသိုပ်ႇႁဵတ်းယူႇၼႆ ပိူၼ်ႈတေပိၵ်ႉပႅတ်ႈပၢႆးမၢၵ်ႈမီးမၼ်း။ ၸိုင်ႈမိူင်းၼၼ်ႉၵေႃႈ ၵူဝ်ၺႃးပိူၼ်ႈပိၵ်ႉပၢႆးမၢၵ်ႈမီးၼႆလႄႈ လႆႈဢွၼ်ႇၶေႃႈတေႃႇ ၸၢတ်ႈၸိုင်ႈလုမ်ႈၾႃႉ UN ႁႂ်ႈလႆႈႁဵတ်းၸွမ်းတၢမ်ၵူတ်ႇမၢႆၵႂႃႇၼႂ်း ပၵ်းပိူင်လဝၢင်ႇပရထဵတ်ႈၼႃႇ MOU ၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ဢၼ်ဢမ်ႇလီမၼ်းၵေႃႈ မၼ်းမီးၶေႃႈသေတီႈလႂ်ၼႆ တီႈဢၼ်ဝႃႈ လၢႆးၸႂ်ႉၸၢႆႇမၼ်းၼမ်ၼႃႇ ပူၼ်ႉတီႈၶႃႈၼေႃႈ။ ဢၼ်လႆႈပၼ်ငိုၼ်းလိူၼ် ၸုမ်း NGO ၶဝ် ၵူၼ်းတူင်ႉၼိုင်တူင်ႇဝူင်းၵူၼ်းၶဝ်ၸိူဝ်းၼႆႉ ႁဵတ်းႁႂ်ႈဢမေႇရိၵႃႇၼႆႉ မီးၼီႈသႃႇထႃႇရၼၼမ်ၼႃႇၼႃႇ လိၵ်ႈ ၼီႈၵူၼ်းဢမျႃးတင်းၼမ်ၼၼ်ႉၶႃႈၼႃႇ။ သႃႇထႃႇရၼၼႆႉ ပဵၼ်ၵႂၢမ်းပႃႇလိၶႃႈ၊ မၼ်းပဵၼ်ၵႂၢမ်းထႆး ပႃႇလိလူးၶႃႈၼေႃႈ။ သႃႇထႃႇရၼၼႆႉ ပွင်ႇဝႃႈ ဢမျႃးၶႃႈ၊ ဢမျႃးတင်းလၢႆ။ ဢမျႃးၼႆႉ ပၢႆႇပဵၼ်ၵႂၢမ်းမၢၼ်ႈၶႃႈၼေႃႈ။ ပဵၼ်ငိုၼ်းၵူၼ်းတင်းလၢႆၶႃႈၼေႃႈ၊ ၵူၼ်းတင်းၼမ်။ ယွၼ်ႉပိူဝ်ႈၼၼ် တူဝ်ႇၼႄႇထရမ်ႉၼႆႉ မႃးႁၼ်ၸုတ်ႇဢွၼ်ႇတူဝ်ၼႆႉဝႃႈ လူဝ်ႇလႆႈတတ်းပႅတ်ႈ ငူပ်ႉပမၢၼ်း ဢၼ်ၼၼ်ႉဢၼ်ၼႆႉၼႆႁေၵေႃႈ ဢမ်ႇၸွႆႈထႅမ် ၸုမ်း NGO ၸိူဝ်းၼႆႉလႄႈသင် ၸုမ်းတူင်ႇဝူင်းၵူၼ်း ဢၼ်ၸွႆႈထႅမ်မူႇၸိူဝ်းၼႆႉလႄႈသင်ၼႆ လႆႈမႃးတတ်းပႅတ်ႈၶႃႈၼေႃႈ။ ၵမ်းၼႆႉ ယဝ်ႉၵေႃႈ တူဝ်ႇၼႄႇထရမ်ႉၼႆႉၵေႃႈ မၼ်းၵေႃႈမႃးၶိုၼ်ႈၶွၼ်ႇ ၵူႈမိူင်းမိူင်းၶႃႈၼေႃႈ ဢၼ်တီႈၵႃႉၶၢႆတေႃႇဢမေႇရိၵၢၼ်ႇၼႆႉ ၶိုၼ်ႈ 25% ၼႆ 30% ၼႆ ၸိူဝ်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ ၺႃးပဵၼ် 45% ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ယွၼ်ႉပိူဝ်ႈဝႃႈ ၵူၼ်းၼႂ်းၵမ်ႇၽႃႇမိူင်းၸိူဝ်းၼႆႉၼႆ ၶဝ်ၵႂႃႇၶၢႆတေႃႇဢမေႇရိၵႃႇၼႆႉ ဢမေႇရိၵႃႇၼႆႉ သိုဝ်ႉဢဝ် ဢၼ်ဢမေႇရိၵၢၼ်ႇႁဵတ်းဢွၵ်ႇၼႆႉ မီးၸဵတ်းမဵဝ်းၵူၺ်းၼႆၶႃႈၼႃႇ။ ယွၼ်ႉပိူဝ်ႈသင်လႄႈ ဢမေႇရိၵၢၼ်ႇၶဝ်ႁဵတ်းဢွၵ်ႇ ဢမ်ႇပေႃးၼမ်လႃႇဢေႈ ၶဝ်သိုဝ်ႉၼမ်ၼႃႇၼႆ မိူဝ်ႈၵွၼ်ႇၼႆႉ တီႈမိူင်းဢမေႇရိၵၢၼ်ႇၼႆႉၵေႃႈ ၶဝ်မီးႁူင်းၸၢၵ်ႈႁူင်းငၢၼ်း ဢုတ်ႉသႃႇႁၵမ်ႇၼမ်ၼႃႇၶႃႈ။ ၵူၺ်းၵႃႈဝႃႈ ႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်းၸိူဝ်းၼႆႉၵေႃႈ ပွႆႇၵႂၼ်းၶိုၼ်ႈၾႃႉၵႂႃႇၶႃႈၼေႃႈ မေႃႇလၽိတ်ႉၼႃႇ ၵႂၢမ်းထႆးပိူၼ်ႈဝႃႈ မေႃႇလၽိတ်ႉ ပွႆႇၵႂၼ်းၾႆးၼႆႉ ၶိုၼ်ႈၾႃႉၵႂႃႇႁေၵေႃႈ ၵႂၼ်းၾႆးၼႆႉ ၵႂၼ်းၾႆးႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်းၼႆႉ ၶဝ်ႈၵႂႃႇၼႂ်းၶူႈလင်ၵူၼ်းဝၢၼ်ႈၵူၼ်းမိူင်းႁေၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းထူၺ်ႈၸႂ်ၵပ်ႉၶႃႈၼေႃႈ ႁဵတ်းႁႂ်ႈပဵၼ်ႁူဝ်ၸႂ်ၸဵပ်း ပွတ်ႇၸဵပ်းၸိူဝ်းၼႆႉ ၸၢင်ႈပဵၼ်ယေႃးၵႃႇတၢင်းပဵၼ်မႃးၼႆႉ တိူဝ်ႉၶိူၵ်ႈပၢႆးယူႇလီၼၼ်ႉၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းဢမေႇရိၵၢၼ်ႇၶဝ် ၺႃးယေႃးၵႃႇၸိူင်ႉၼႆၼႆၵေႃႈ ႁူင်းငၢၼ်းဢုတ်ႉသႃႇႁၵမ်ႇၸိူဝ်းၼႆႉၵေႃႈ လူဝ်ႇလႆႈပိၵ်ႉပႅတ်ႈ ဢမ်ႇၼၼ်ၵေႃႈ ၵႂႃႇႁဵတ်းတၢင်ႇဝၢၼ်ႈတၢင်ႇမိူင်းၼႆ။ ၵမ်းၼႆႉ သမ်ႉမႅၼ်ႈမိူဝ်ႈလူင်ပွင်ၸိုင်ႈမိူင်းၶႄႇ တိူင်ႇသဵဝ်ႇၽိင် ဢၼ်ဝႃႈၼႆႉ ၶိုၼ်ႈမႃးဢုပ်ႉပိူင်ႇမိူင်းၶႄႇၶႃႈၼေႃႈ။ ၵမ်းၼႆႉ မိူင်းၶႄႇႁဝ်းၼႆႉ တူၵ်းတႅမ်ႇၼႃႇ ယၢၵ်ႈၼႃႇ ၽၢၼ်ၼႃႇၼႆ တိူင်ႇသဵဝ်ႇၽိင်ၵေႃႈ ၵႂႃႇလဵပ်ႈႁဵၼ်းမႃး ၼႂ်းၵမ်ႇၽႃႇမိူင်းဢမေႇရိၵၢၼ်ႇ မိူင်းယူးရူပ်ႉၸိူဝ်းၼႆႉ ဢူဝ်ႈ မိူင်းႁဝ်းၼႆႉ ဢမ်ႇပႆႇၶိုတ်းပိူၼ်ႈလႃးလႃးၼႆ ႁဝ်းလူဝ်ႇလႆႈမိူင်းႁဝ်းၶိုတ်းပိူၼ်ႈ လူဝ်ႇလႆႈၶိုတ်းဢမေႇရိၵၢၼ်ႇၼႆ လူဝ်ႇပိုတ်ႇၽၵ်းတူမိူင်းႁႂ်ႈႁပ်ႉ ပေႃႇရိသတ်း ၵူႈဝၢၼ်ႈၵူႈမိူင်းၼႆႉ မႃးတင်ႈႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်း ၼႂ်းမိူင်းၶႄႇႁဝ်းၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၸိူဝ်းၼႆႉၵေႃႈ ၶဝ်ဢမ်ႇၶႂ်ႈႁႂ်ႈၵႂၼ်းၾႆး ဢၼ်ပဵၼ်ငူၼ်ႉသၢၼ်ၼႆႉ ၶိုၼ်ႈၵႂႃႇၼိူဝ်ၾႃႉ ၵူဝ်တိူဝ်ႉၵူၼ်းမိူင်းႁဝ်းၼႆလႄႈ လုၵ်ႉတီႈမိူင်းယူးရူပ်ႉဢႃႈ မိူင်းဢမေႇရိၵၢၼ်ႇဝႃႈၸိူဝ်းၼႆႉ မႃးပၵ်းသႂ်ႇတီႈၼႂ်းမိူင်းၶႄႇ။ ၵမ်းၼႆႉ မႃးပၵ်းႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်း ၼႂ်းမိူင်းၶႄႇယဝ်ႉၼႆ သမ်ႉၶိုၼ်းၸၢင်ႈၵူၼ်းၶႄႇႁဵတ်းၼၼ်ႉၶႃႈၼႃႇ။ ပေႃးလႆႈလႆႈပဵၼ်တၢင်ႇဝၢၼ်ႈတၢင်ႇမိူင်း ၵူၺ်းၵႃႈ ၶႄႇၶဝ်ၵေႃႈ သမ်ႉလႆႈၽွၼ်းလီၸွမ်း လႆႈၽွၼ်းလီတီႈဝႃႈ လႆႈၵဵပ်းၵိၼ်ၶွၼ်ႇ ႁူင်းၸၢၵ်ႈႁူင်းၵၢၼ် ဢၼ်တီႈပိူၼ်ႈမႃးလူင်းတိုၼ်းလၢင်းၶႃႈၼေႃႈ။ ယဝ်ႉၵေႃႈ သွင်မႃး သမ်ႉၵူၼ်းမိူင်းၶဝ်ၵေႃႈ လႆႈႁဵတ်းၵၢၼ် ႁႂ်ႈမီးလၢႆးလႆႈ မီးငိုၼ်းလိူၼ်ၶိုၼ်ႈမႃးၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဵတ်းၵႂႃႇႁဵတ်းမႃးၼႆႉ ၶႄႇၶဝ်ၼႆႉၵေႃႈ လၵ်ႉၵဵပ်းဢဝ်ၺၢၼ်ႇပိင်ႇၺႃႇပိူၼ်ႈ တူၺ်းပိူၼ်ႈ ပိူၼ်ႈမေႃႁဵတ်းလူတ်ႉႁဵတ်းၵႃးၸိူင်ႉႁိုဝ်ၵေႃႈ ၶဝ်ၵေႃႈတွင်းဝႆႉ။ ႁဝ်းၵေႃႈလူဝ်ႇလႆႈႁဵတ်းႁင်းၵူၺ်းႁဝ်းၶိုၼ်းႁႂ်ႈၼႆ။ မိူၼ်ၸိူင်ႉၼင်ႇဝႃႈ ၵႃးဝႃႈ လူတ်ႉၶိူင်ႈဝႃႈ ၵူႈၸိူဝ်ႉၵူႈမဵဝ်း ဢၼ်ၶႄႇၼႆႉ ပွမ်ႁဵတ်းဢွၵ်ႇမႃးၼႆႉ ၼမ်ၼႃႇ။ မိူၼ်ၸိူင်ႉၼင်ႇ လူတ်ႉၵျၢမ်ႇပူဝ်ႇဝႃႈ လေႃႇၵျႃးဝႃႈၼႆႉ ၵႂႃႇပွမ်ဢဝ်လူတ်ႉၵျႃႇပၢၼ်ႇမႃး လူတ်ႉလိမ်းၼႆႉၶႃႈၼႃႇ။ မႃးႁဵတ်းလူတ်ႉၵျၢမ်ႇပူဝ်ႇဝႃႈ လူတ်ႉလေႃႇၵျႃးဝႃႈၼႆၸိူဝ်းၼႆႉ ဢၼ်တီႈၵျႃႇပၢၼ်ႇၶဝ်ႁဵတ်းဢွၵ်ႇမႃးၸိူင်ႉႁိုဝ် ဢမေႇရိၵၢၼ်ႇႁဵတ်းဢွၵ်ႇမႃးၸိူင်ႉႁိုဝ် ၶဝ်ၶိုၼ်းယိူင်ႈႁႂ်ႈမၼ်းမိူၼ်ၶိုၼ်းလီလီ ၵူၺ်းၵႃႈဝႃႈ ၶုၼ်ႇၼၽၢပ်ႈမၼ်းဢမ်ႇထိုင် ဢၼ်ၵႂၢမ်းထႆးပိူၼ်ႈဝႃႈ ဢၼ်တၢင်းၵျႃႉၶႅၼ်ႇမၼ်းဢမ်ႇထိုင်ၼၼ်ႉၶႃႈၼႃႇ။ ၶွင်မိူင်းၶႄႇၼႆႉ မၼ်းၵွႆငၢႆႈၶႃႈၼေႃႈ၊ ၵႃႈၶၼ်မၼ်းၵေႃႈပေႃးႁႂ်ႈၼႃႇ၊ ၵႂႃႇဢဝ်လဵၵ်းယၢမ်းလဵၵ်းယိမ်ႉမႃးႁဵတ်းၼၼ်ႉၶႃႈၼႃႇ။ လူတ်ႉၶိူင်ႈမိူင်းၶႄႇၼႆႉ ႁဝ်းၶီႇႁႂ်ႈ 2 ပီၼႆႉ ၶိူင်ႈမၼ်းတူၵ်းဢႃႈ။ မိူင်းထႆးၼႆႉ ၶီႇပဵၼ် 10 ပီၵေႃႈ ဢမ်ႇပဵၼ်သင် တိုၵ်ႉႁႃၸႂ်ႉလီယူႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆႉ ၶႄႇၶဝ်ၼႆႉ လၵ်ႉဢဝ်ၺၢၼ်ႇပိူၼ်ႈမႃးၼမ်ၼႃႇ ဢဝ်ႁဵတ်းဢွၵ်ႇ ႁဵတ်းဢွၵ်ႇ ၶိုၼ်းသူင်ႇၵႂႃႇၶၢႆမိူင်းဢမေႇရိၵႃႇၼႃႇ။ ၶႄႇၼႆႉ ပၢႆးမၢၵ်ႈမီးၶဝ်လီၶိုၼ်ႈ လီၶိုၼ်ႈတိၵ်းတိၵ်းၼႆႉ ပၢႆးမၢၵ်ႈမီးၶဝ်ၶႅမ်ႉၼႃႇၶႃႈ။ မိူဝ်ႈလဵဝ်ၼႆႉ ပူၼ်ႉဢမေႇရိၵႃႇၼႃႇ ပၢႆးမၢၵ်ႈမီးၶဝ်ၼႆႉ။ ဢၼ်ပဵၼ်ၼီႈသႃထႃရၼ ဢၼ်ဝႃႈၼၼ်ႉၵေႃႈ ၶႄႇၼႆႉၵေႃႈ ဢမ်ႇမီးၶႃႈၼႃႇ။ ဢမေႇရိၵၢၼ်ႇၼႆႉ မီးၼမ်ၼႃႇ ဢၢၼ်ႇႁူဝ်သႅၼ်လၢၼ်ႉမၼ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တေႃးၼႄႇထရမ်ႉၼႆႉ မႃးၶိုၼ်ႈၽႃႇသီႇပိူၼ်ႈ ၵူႈမိူင်းၵူႈမိူင်း။ ၶႄႇၼႆႉၵေႃႈ သမ်ႉဢမ်ႇမီးၵၢၼ်တႃႇတေၸွႆႈပိူၼ်ႈၶႃႈၼေႃႈ။ မိူၼ်ၸိူင်ႉဢမေႇရိၵၢၼ်ႇၼႆႉ ၶူင်းၵၢၼ်ၶဝ်မီးၼမ်ၼႃႇ ပေႃႇရိသတ်းမၼ်းမီးပဵၼ် 50 ၼႆႉ ၶူင်းၵၢၼ်မၼ်း ၸုမ်း NGO ၸိူဝ်းၼႆႉၶႃႈၼေႃႈ ၵႂႃႇၸွႆႈမိူင်းၼၼ်ႉမႃး ၵႂႃႇၸွႆႈမိူင်းၼၼ်ႉ ပၢင်ပၢႆႈၽေးတၢင်းၼၼ်ႉ ပၢင်တိုၵ်းမိူင်းၼႆႉၼႆႁႃႉၼႃႇ။ ၶႄႇၼႆႉ ဢမ်ႇၸွႆႈၶႃႈၼႃႇ ဢမ်ႇၸွႆႈ မီးတႄႉဢဝ်ယၢင်ႇလဵဝ် ႁႃႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၶႄႇၶဝ်သမ်ႉ လၢႆးလႆႈမၼ်းၼမ်လိူဝ်သေ လၢႆးၶဝ်ႈ လၢႆးဢွၵ်ႇၶႃႈၼေႃႈ လၢႆးၶဝ်ႈငိုၼ်းၶဝ်ၼမ်လိူဝ်လၢႆးဢွၵ်ႇၼႆလႄႈ ၶဝ်ၵေႃႈ ရူၺ်းၶိုၼ်ႈမႃး မၢၵ်ႈမီးၶိုၼ်ႈမႃး ၵူႈမိုဝ်ႉၵူႈဝၼ်းၼၼ်ႉၶႃႈၼႃႇ။ ဢမေႇရိၵႃႇၼၼ်ႉ ၽၢၼ်လူင်းၵႂႃႇ ၵူႈမိုဝ်ႉၵူႈဝၼ်း။ မိူဝ်ႈၵွၼ်ႇၼႆႉ ဢၼ်ပဵၼ်ၽၢႆႇၵၢၼ်သိုၵ်း တၢင်းမၼ်ႈၵိုမ်းၶွင်ၸိုင်ႈမိူင်းၶႃႈၼေႃႈ ၵႂၢမ်းမၼ်ႈၶူင်း ဢၼ်ၵႂၢမ်းထႆးဝႃႈၼႃႇ ပဵၼ်ၼမ်ႇပၢတ်ႈၼိုင်ႈၼႂ်းၵမ်ႇၽႃႇ။ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ၼမ်ႇပၢတ်ႈၼိုင်ႈယူႇၶႃႈၼေႃႈ ၽၢႆႇၵၢၼ်သိုၵ်း။ ၵမ်းမႃး ၽၢႆႇၵၢၼ်ပၢႆးမၢၵ်ႈမီးၼႆႉၵေႃႈ ဢမေႇရိၵၢၼ်ႇ မိူဝ်ႈၵွၼ်ႇၼႆႉ ပဵၼ်မၢႆၼိုင်ႈၶႃႈ။ မိူဝ်ႈလဵဝ်ၼႆႉ ၶႂ်ႈတူၵ်းမႃးၶႃႈၼေႃႈ ပၢႆးမၢၵ်ႈမီးၶွင်ဢမေႇရိၵၢၼ်ႇၼႆႉ။ မိူဝ်ႈလဵဝ်ၼႆႉ ဢၼ်ပၢႆးမၢၵ်ႈမီးပဵၼ်မၢႆၼိုင်ႈၼႆႉ ပဵၼ်ၶႄႇယဝ်ႉၶႃႈၼေႃႈ။ ပဵၼ်မႃးပဵၼ်ၶႄႇ။ ၶႄႇၼႆႉ မေႃႁဵတ်းဢွၵ်ႇၵူႈၸိူဝ်ႉၵူႈလွင်ႈၶႃႈၼႃႇ မိူဝ်ႈလဵဝ်ၼႆႉ။ ၸွမ်းၼင်ႇဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ်ႁဵတ်းဢွၵ်ႇၼႆႉ ႁဵတ်းဢွၵ်ႇၵူႈၸိူဝ်ႉၵူႈမဵဝ်း။ မိူၼ်ၸိူင်ႉၼင်ႇ ထူဝ်းရသပ်း ဢၢႆႇၾူၼ်းၼႆႉ ၵုမ်ႇပၼီႇမၼ်းမီးၵႃႈလႂ်ၶႃႈ၊ မီးၼႂ်းမိူင်းၶႄႇ ၵူၺ်းၵႃႈသမ်ႉပဵၼ်ၵုမ်ႇပၼီႇဢမေႇရိၵၢၼ်ႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၢႆႇၾူၼ်းၼႆႉၵေႃႈ ယၢႆႉၵုမ်ႇပၼီႇမၼ်း ၶဝ်ႈၵႂႃႇၼႂ်းမိူင်းဝႅတ်ႉၼၢမ်းဢေႃႈၶႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵႃႇၼႆႉ ၶိုၼ်ႈၽႃႇသီႇမၼ်းၼမ်ၼႃႇၶႃႈၼေႃႈ။ တႃႇတေမိူဝ်းတင်ႈၶိုၼ်းမိူင်းဢမေႇရိၵႃႇၼႆႉၵေႃႈ ၵႂႃႇၸၢင်ႈၵူၼ်းဢမေႇရိၵႃႇၼႆႉ လႆႈၸၢင်ႈၵႃႈၶၼ်ယႂ်ႇၼႃႇ။ ပေႃးၵႂႃႇၸၢင်ႈၵူၼ်းဝႅတ်ႉၼၢမ်းၼႆႉ 200 တေႃႇလႃႇၼႆႉ တေႃႇလိူၼ်ၶႃႈၼေႃႈ။ 200 တေႃႇလႃႇၼႆႉ ၸၢင်ႈဝၼ်းသွင်ဝၼ်းၵေႃႈ မူတ်းယဝ်ႉၶႃႈၼႃႇ။ ပေႃးၸၢင်ႈၵူၼ်းဢမေႇရိၵၢၼ်ႇ ပိူၼ်ႈဢဝ်ၸူဝ်ႈမူင်းမၼ်းဝႃႈၶႃႈၼေႃႈ၊ 1 ၸူဝ်ႈမူင်းၼႆႉ 17 တေႃႇလႃႇဢမေႇရိၵၢၼ်ႇၼႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၶႄႇၶဝ်ၵေႃႈ ယိူင်းဢမေႇရိၵၢၼ်ႇ မေႃႁဵတ်းမႃး ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ၵေႃႈ ၶႂ်ႈပူၼ်ႉဢမေႇရိၵၢၼ်ႇၵႂႃႇယဝ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ဢၼ်တီႈလွင်ႈယႃႉတုမ်ႉတိူဝ်ႉ သၽႃႇဝ ထိူၼ်ႇႁူၺ်ႈလွႆၶိူဝ်း ဢၼ်တၢင်ႇယိုၼ်ႈထိုင်လုမ်းၵမ်ႇၽႃႇ မိူဝ်ႈၵူႈပွၵ်ႈပွၵ်ႈၼႆႉ တေမီးၸုမ်းၸၢတ်ႈၸိုင်ႈလုမ်ႈၾႃႉ UN NGO ဢၼ်ဝႃႈၼၼ်ႉၶႃႈၼႃႇ။ ၶႄႇၶဝ်တေမႃးႁဵတ်းၽၢႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼိူဝ်မႄႈၼမ်ႉမႄႈသူင်ႇ ALD ၸိူင်ႉၼႆၶႃႈၼေႃႈ၊ ၼိူဝ်မႄႈၼမ်ႉၶူင်း တၢင်းတႃႈသၢင်း ၸိူင်ႉၼႆၶႃႈၼေႃႈ။ ၶႄႇၶဝ်တေမႃးႁဵတ်း ဝႃႉၶဝ်ႁွင်ႉမႃးႁဵတ်းၸိူင်ႉၼႆ။ ဢၼ်ၶတ်းၶၢၼ်းၼႆႉ ပဵၼ်ၽႂ်ၼႆ ပဵၼ်ၸုမ်း NGO တီႈဢမေႇရိၵၢၼ်ႇပွႆႇမႃးၶႃႈၼေႃႈ။ သင်ၸိူဝ်ႉဝႃႈ မီးၸုမ်း NGO ဢမေႇရိၵၢၼ်ႇပွႆႇမႃးၼႆ ပေႃးပိူၼ်ႈႁဵတ်းၽၢႆမႃးယဝ်ႉၼႆ ၼမ်ႉၼႆႉတေထူမ်ႈဝၢၼ်ႈထူမ်ႈႁိူၼ်း ပီႈၼွင်ႉတႆးႁဝ်းၶဝ်ၶႃႈၼေႃႈ၊ ထူမ်ႈဝၢၼ်ႈထူမ်ႈသူၼ်ထူမ်ႈၼႃး။ ၵူၺ်းၵႃႈ ႁႅင်းၾႆးၾႃႉၼႆႉ ၶႄႇၶဝ်တေလႆႈ မၢၼ်ႈၼႆႉ ၶဝ်တေၸႂ်ႉတႃႇၼႂ်းမိူင်း မၢၼ်ႈၼႆႉ 10% ၵူၺ်းၼႆၶႃႈလူး။ ဢၼ်တေၶၢႆၶဝ်ႈၵႂႃႇမိူင်းၶႄႇၼႆႉ 90% ၼႆၶႃႈၼႃႇ။ တေၶၢႆၶဝ်ႈမႃးမိူင်းထႆးၼႆႉ တႃႇ 20% ၶႃႈ။ တေၸႂ်ႉၼႂ်းမိူင်းမၢၼ်ႈၼႆႉ 10% ယဝ်ႉၵေႃႈ တေၶၢႆၶဝ်ႈၼႂ်းမိူင်းၶႄႇၼႆႉ 70% ၼႆၶႃႈၼေႃႈ။ ၵူၺ်းၵႃႈ တႆးႁဝ်းသမ်ႉ တေလႆႈၺႃးၼမ်ႉထူမ်ႈဝၢၼ်ႈထူမ်ႈမိူင်းႁႃႉၼႆ။ ယွၼ်ႉပိူဝ်ႈဝႃႈ မီးၸုမ်း NGO ၼႆႉ ၶတ်းၶႂၢင်ၼႆလႄႈ ၶႄႇၶဝ်ၵေႃႈ ဢမ်ႇပဵၼ်မႃးလူင်းတိုၼ်းလၢင်း ဢမ်ႇပဵၼ်မႃးႁဵတ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢမေႇရိၵၢၼ်ႇၼႆႉ ပေႃးၶဝ်မႃးဝူၼ်ႉတူၺ်းလိုၵ်ႉလိုၵ်ႉၼႆ မၼ်းၵေႃႈလီယူႇၶႃႈၼႃႇ။ မၼ်းၵေႃႈလီယူႇ။ မိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈႁၼ်ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ၶဝ်ႈမႃးၶုတ်းႁႄႈ ၶုတ်းၽွႆႈ ၶုတ်းၶမ်း ၵူႈတီႈၵူႈတၢင်း။ မိူဝ်ႈလဵဝ်ၼႆႉ မိူင်းတႆးႁဝ်းၶႃႈၼႆႉ ၶႂ်ႈဝႃႈဢဝ်ၵႂႃႇၼမ်ဢေႃႈၶႃႈၼေႃႈ။ ယဝ်ႉၵေႃႈ သပ်ႉပယႃးၵွၼ်းၸိူဝ်းၼႆႉ မၼ်းၸၢင်ႈမေႃမူတ်းၼႆၶႃႈဝႃႈၼႃႇ။ ၸဝ်ႈၶုၼ်ႁေႃၶမ်းမိူင်းထႆးဝႃႈ ယႃႇပေႁႅင်ႈၶုတ်းၼႃႇဢႃးလႃးၼႆ။ မိူင်းထႆးၵေႃႈမီးယူႇၶႃႈ။ မိူၼ်ၸိူင်ႉၼင်ႇ တၢင်းမိူင်းပၢႆးၼႆၶႃႈၼေႃႈ၊ ပၢႆးၼႆႉ မၼ်းတေမီးထၢၼ်ႇ မၼ်းတေမီးရႄႈထၢတ်ႈ ႁိၼ်ၸိူဝ်းၼႆႉၶႃႈၼေႃႈ၊ ႁိၼ်ႁႄႈၼႆႉ ဢၼ်ၼႆႉၵေႃႈ မၼ်းၵေႃႈမီးၶႃႈ။ တၢင်းတူၵ်းဝၢၼ်ႈႁဝ်းယူႇၸိူဝ်းၼႆႉၵေႃႈမီး တႄႇဝႃႈ ပိူၼ်ႈပၼ်ယႃႉၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈသၢၼ်ၶတ်းဝႆႉ။ ပေႃးမွင်းဢႃႈပၢၵ်ႇဝႆႉၶႃႈ ၸဝ်ႈၵုမ်ႇပၼီႇ ၸဝ်ႈငိုၼ်းသႃႇၼႆႉ ပိူၼ်ႈၶႂ်ႈမႃးၶုတ်းၼႃႇ။ ၸဝ်ႈၶုၼ်ႁေႃၶမ်းမိူင်းထႆး ပႃးထူၼ်ႈၵဝ်ႈ ပိူၼ်ႈဝႃႈဝႆႉ ယႃႇပေယႃႉထိူၼ်ႇယႃႉၶိူဝ်း ယႃႇပေၶုတ်းလႄႈလႄႈဢိူတ်းၸိူဝ်းၼႆႉ ယႃႇပေၶုတ်းၼႃႇၽႅဝ် ဢဝ်တၢၼ်ႇတၢၼ်ႇမၼ်းၼႆႉ မၼ်းၸၢင်ႈမေႃသဵင်ႈမေႃမူတ်းၼႆႉ။ မိူင်းတႆးႁဝ်းၼႆႉ မိူဝ်ႈလဵဝ်ၼႆႉတႄႉ မၼ်းမိူၼ်ၸိူင်ႉၼင်ႇ သူၼ်ဢမ်ႇမီးႁူဝ်ႉမီးႁိူၵ်ႈၼၼ်ႉၶႃႈယဝ်ႉ။ ဝူဝ်းၵႂၢႆးၶႂ်ႈၶဝ်ႈတဝ် ၵိၼ်ၸိူင်ႉႁိုဝ်ၵေႃႈၶဝ်ႈတဝ်။ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉၵေႃႈ မႃးႁွင်ႉၵုမ်ႇၼီႇၶႄႇ ပေႃးရိသတ်းၶႄႇ မႃးၶုတ်းတိၵ်းတိၵ်းၵေႃႈၶႃႈၼႃႇ။ ထႅင်ႈဢိတ်းမႃး ပေႃးလႄႈလႄႈဢိူတ်ႉၸိူဝ်းၼႆႉမူတ်းယဝ်ႉ ၵႅဝ်ႈသႅင်ငိုၼ်းၶမ်းမူတ်းယဝ်ႉၼႆ တေၵိုတ်းတီႈလိၼ်ဝၢင်းပဝ်ႇၶႃႈၼႃႇ။ တီႈလိၼ်ဝၢင်းပဝ်ႇၵေႃႈ တီႈလိၼ်တေဢမ်ႇမီးၶွၼ်ႇမီးငႆႈ ယဝ်ႉၵေႃႈ တေၽုၵ်ႇသင်ၵေႃႈဢမ်ႇၶိုၼ်ႈၶႃႈၼေႃႈ။ တေၵိုတ်းလိၼ်လႅင်ၸၢင်းႁၢင်းလၢႆလၢႆၵူၺ်း။ ယဝ်ႉၵေႃႈ မိူင်းတႆးႁဝ်းၶႃႈၼႆႉ မီးတႄႉတတ်းမႆႉတတ်းတွၵ်ႇၵူၺ်း ဢမ်ႇမီးၵၢၼ်ၽုၵ်ႇသွမ်ႈတႅၼ်းၶိုၼ်းၶႃႈၼေႃႈ။ မိူင်းထႆးၼႆႉ 1 ပီ 1 ပွၵ်ႈၼႆ ပေႃးလိူၼ်ၼႃႈမႃးၼႆႉ ပိူၼ်ႈပေႃးတေၵႂႃႇၽုၵ်ႇတူၼ်ႈမႆႉယဝ်ႉၶႃႈ။ ပေႃးမွၵ်ႈဝၼ်းထီႉ 8 ထီႉ 9 လိူၼ်ထီႉ 7 ၼႆႉၶႃႈၼေႃႈ ပိူၼ်ႈၽုၵ်ႇတူၼ်ႈမႆႉၵူႈပီ ႁဝ်းၶႃႈၵေႃႈလႆႈၵႂႃႇႁူမ်ႈပိူၼ်ႈၽုၵ်ႇၵူႈပီၵူႈပီၶႃႈၼေႃႈ။ ဢၼ်တီႈပိူၼ်ႈၵႃႈဝႆႉပႃႇမႆႉႁဝ်း ပိူၼ်ႈတေမီးပဵၼ်တီႈပဵၼ်တီႈၼၼ်ႉၶႃႈၼႃႇ ပိူၼ်ႈတေၸွႆႈမႃး 2000 တူၼ်ႈၼႆ 3000 တူၼ်ႈၼႆၼႆႉ မိူၼ်ၸိူင်ႉၼင်ႇၶႃႈႁဝ်းၸၢႆးၶမ်းလၢဝ်ၶႃႈၼေႃႈ ပေႃးဝႃႈၶႃႈႁဝ်းၶႂ်ႈၽုၵ်ႇတူၼ်ႈမႆႉၼႆ ၵႂႃႇဢဝ်တီႈပႃႇမႆႉၼၼ်ႉၶႃႈၼႃႇ တေဢဝ်လၢႆတူၼ်ႈၼႆ တေဢဝ် 100 ၼႆ 200 1000 2000 ၼႆၼႆ ပိူၼ်ႈပၼ်ၶႃႈလၢႆၵူၺ်းၶႃႈ။ ပေႃးႁဝ်းၵႂႃႇၼႆ ဢဝ်ဝတ်းႁဝ်းၼႆႉၶႃႈၼေႃႈ ၵႂႃႇယိုၼ်ႈပၼ်ၸဝ်ႈၼႃႈတီႈၽၢႆႇပႃႇမႆႉပိူၼ်ႈႁေ ပိူၼ်ႈတေဢဝ်ဝတ်းႁဝ်း ထၢႆႇဢေႇၵသၢၼ်ၼႆ ပိူၼ်ႈတေလူင်းလၢႆးၸိုဝ်ႈႁဝ်းဝႆႉ ဢေႃႈ ၵေႃႉၼႆႉၼႆႉ ႁၵ်ႉသႃဝႆႉၽိုၼ်ပႃႇမႆႉၼႆ ပိူၼ်ႈတေႁဵတ်းၶႅပ်းဝႆႉယွင်ႈယေႃးႁဝ်းႁေ မွပ်ႈပၼ်ႁဝ်းထႅင်ႈၵွၼ်ႇၶႃႈၼႃႇ။ ပႃႇမႆႉ မိူၼ်ၸိူင်ႉၼင်ႇ ပႃႇမႆႉမႄႈသႄႉၶဝ် ပႃႇမႆႉမႄႈၶၸၢၼ်းၶဝ် ၸိူဝ်းၼႆႉပိူၼ်ႈမီးၶႃႈၼေႃႈ။ ပိူၼ်ႈပႃးယုၵ်ႉယွင်ႈၼမ်ႉၸႂ်ႁဝ်းထႅင်ႈၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈႁဝ်းႁဵတ်းပဵၼ်လႆႈ ယဝ်ႉၵေႃႈ တီႈဝၢၼ်ႈႁဝ်းၶႃႈၼႆႉ ပေႃးလိူၼ်ၼႃႈၼႆႉ ပိူၼ်ႈတေၽွမ်ႉၵၼ်ၵႂႃႇ 1 ပီ 1 ပွၵ်ႈၵၼ်ၼေႃႈ ၵႂႃႇၽုၵ်ႇတူၼ်ႈမႆႉ။ မီးမႆႉယႂ်ႇမႆႉလူင်ၵေႃႈ ဢမ်ႇပဵၼ်သင် ၽုၵ်ႇၵႂႃႇၸွမ်းၵႄႈမၼ်းၶႃႈၼေႃႈ။ ၽုၵ်ႇမႆႉၽယုင်းဝႃႈ မႆႉသပ်ႉပထႃးမႆႉၼၼ်ႉၶႃႈယဝ်ႉ မႆႉမေႃႈသဝ်းဝႃႈ မႆႉၵူႈၸိူဝ်ႉၵူႈမဵဝ်းၼႆႉ ၼမ်ၼႃႇ။ ဢဝ်တၢင်ႇလူတ်ႉတၢင်ႇၵႃးၵေႃႈ တဵမ်ပိၵ်ႉတဵမ်ပိၵ်ႉလူင်းၵႂႃႇၶႃႈၼေႃႈ။ ဢွၼ်ၵၼ်ၵႂႃႇၽုၵ်ႇ ၵႂႃႇၽုၵ်ႇတေႃႇထိုင် တင်ႈတႄႇ 8 မူင်းၵၢင်ၼႂ်ၶႃႈၼေႃႈ တေႃႇထိုင်ၵၢင်ဝၼ်းတဵင်ႈၵေႃႈ ယဝ်ႉယၢဝ်းၵေႃႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၼမ်ၵူၼ်းလၢႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈလီၵျေႃႇလီသိူဝ်းၶႃႈၼႃႇ ၵႂႃႇၸွမ်းၵူၼ်းၼမ်ႁိုဝ်ႁႃႉၼႆ ၵဝ်ၽုၵ်ႇမႆႉၽုၵ်ႇ ၵဝ်ၽုၵ်ႇမႆႉၽုၵ်ႇၶႃႈၼႃႇ။ မိူင်းထႆးၼႆႉ ပိူၼ်ႈၽုၵ်ႇမႆႉၶႃႈၼေႃႈ။ ဢၼ်တီႈပိူၼ်ႈတတ်းၵႂႃႇၸိူဝ်းၼႆႉၼႆႉ ပိူၼ်ႈဢမ်ႇၶိုၼ်းၽုၵ်ႇတႅၼ်းၶိုၼ်းၶႃႈၼေႃႈ။ ၵူၺ်းၵႃႈ လႃႈလီႈၵႂႃႇတတ်းဢမ်ႇလႆႈၶႃႈၼေႃႈ။ ပေႃးဢမ်ႇလႆႈဢၶႂၢင်ႉ ပေႃးဢမ်ႇၸႂ်ႈမႆႉၸဝ်ႈၵဝ်ႇ ပေႃးမႆႉဢၼ်ဢွၵ်ႇၼႂ်းသူၼ်ၸဝ်ႈၵဝ်ႇၶႃႈၼေႃႈ ႁဝ်းလႆႈၵႂႃႇႁဵတ်းဝႂ်မၼ်း တီႈတၢင်းထဵတ်ႉသပၢၼ်းၶဝ် ဢမ်းၽိူဝ်းၶဝ်ၸိူဝ်းၼႆႉ ဢၼ်ၼၼ်ႉတတ်းလႆႈ ဢၼ်ၼၼ်ႉႁဵတ်းလႆႈၶႃႈၼေႃႈ။ ပေႃးဝႃႈပဵၼ်မႆႉၼႂ်းပႃႇၼႂ်းထိူၼ်ႇၼၼ်ႉၼႆတႄႉၵေႃႈ ယႃႇပေၵႂႃႇယႃႉလႃးလႃး။ ပေႃးပိူၼ်ႈႁၼ်တႄႉ ဢမ်ႇပဵၼ်သင်ၶႃႈၼေႃႈ။ ပေႃးပိူၼ်ႈႁၼ်တႄႉ ဢမ်ႇလႆႈၶႃႈ။ ၸဝ်ႈၼႃႈတီႈပႃႇမႆႉၶဝ် ၵႂႃႇၺွပ်းလူတ်ႉမႅၵ်ႉၶူဝ်းမႃးဝႆႉ ပဵၼ်ၵၼ်းပဵၼ်ၵၼ်းၶႃႈၼေႃႈ။ လူတ်ႉထႆဝႃႈ လူတ်ႉမႅၵ်ႉၶူဝ်းဝႃႈ လူတ်ႉၶိူင်ႈဝႃႈ ၵႃးဝႃႈ လူတ်ႉယူၼ်းဝႃႈၼႆ ပႃႇမႆႉပၢင်ၵႂၢင်ႈမႄႈတႅင်ၼႆႉ ၼမ်ပေႇၸႂ်ၶႃႈ။ လူတ်ႉထႆဝၢင်းလမ်းၼႆႉ တိုၵ်ႉႁႃမႂ်ႇၸၢၵ်ႈၸၢၵ်ႈၶႃႈၼေႃႈ။ ၶဝ်ၵႂႃႇထႆတီႈလိၼ်ဢၼ်ဢမ်ႇမီးဝႂ် လိၼ်ဢၼ်ဢမ်ႇမီးၸဝ်ႈၶွင်ၼၼ်ႉၶႃႈၼေႃႈ။ ပိူၼ်ႈယိုတ်းမႃးၶႃႈ။ ၸဝ်ႈႁမ်ႉပၢႆလႆႈၵႂႃႇတူၵ်းၶွၵ်ႈတူၵ်းထွင်ႇၼၼ်ႉၶႃႈၼေႃႈ။ မိူင်းၼႆႉပိူၼ်ႈႁၵ်ႉသႃဝႆႉၽိုၼ်ပႃႇမႆႉပိူၼ်ႈလီၼႃႇ။ ႁဝ်းၶႃႈၵႂႃႇမိူင်းထႆးၵႃႈလႆႈသဵင်ႈဝႃႈ ၼမ်ႉမီးတႃႇသေႇ မီးၵူႈတီႈ ပႃမီးၵူႈတီႈ ပိူၼ်ႈႁွင်ႉဝႃႈ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈၼႆ မႅၼ်ႈမိူင်းထႆးၼႆႉလီလီၶႃႈ။ မိူင်းႁဝ်းၼႆႉ ပႃၵေႃႈမူၺ်ႉ ပႃၵေႃႈဝၢႆး ၼမ်ႉၵေႃႈႁႅင်ႈၶႃႈၼေႃႈ။ ပေႃးၶၢဝ်းႁႅင်ႈမႃး တႃႇတေလုတ်ႇသႂ်ႇၼႃး သႂ်ႇၽၵ်းမီႇဢွၼ်ႇၵူၺ်းၵေႃႈ ပေႃးဢမ်ႇမီးယဝ်ႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ပႃၵေႃႈဢွၼ်ၵၼ်သွတ်ႉ ဢွၼ်ၵၼ်ဢဝ် ႁွင်ႈၵေႃႈဢမ်ႇလၢင်းႁႂ်ႈၼႆ ႁွင်ႈၵေႃႈဢိုတ်းတၼ်ႁႂ်ႈၼႆ။ မိူင်းထႆးၼႆႉ ပိူၼ်ႈမီးၶွင်သူၼ်းပထၢၼ်းၶႃႈၼေႃႈ၊ ပိူၼ်ႈတေဢဝ်လူတ်ႉမႅၵ်ႉၶူဝ်းမႃးၶုတ်းႁွင်ႈၵႃႈလႆႈ ဢမ်ႇၶႅမ်ႉလီၼႆ တၢင်းလူင်ပွင်ၸိုင်ႈမိူင်းထႆး ပိူၼ်ႈသူင်ႇငိုၼ်းလူင်းမႃးၶႃႈၼေႃႈ တႃႇတေမႄးႁွင်ႈမႄးၽၢႆ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပႃမီးၵူႈတီႈ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈၼႆ မႅၼ်ႈတႄႉ။ ၶဝ်ႈၼႆႉ ပိူၼ်ႈႁဵတ်း ၶၢဝ်းႁႅင်ႈၵေႃႈလႆႈ ၶၢဝ်းႁိုဝ်ႉၵေႃႈလႆႈ။ ၶၢဝ်းႁႅင်ႈၼႆႉ ပေႃးတၢၼ်ႇလိူၼ် 6 လိူၼ် 7 ၶႃႈၼေႃႈ။ ပေႃးပိူၼ်ႈပွႆႇၼမ်ႉၼႃးမႃးယဝ်ႉၼႆတႄႉ ၼမ်ႉပဵၼ်ႁူဝ်ၶဝ်ႇၵၢင်ၶႃပိူၼ်ႈၶႃႈ ၶၢဝ်းလိူၼ် 4 လိူၼ် 5 ၼႆၶႃႈၼေႃႈ။ မၼ်းမိူၼ်ၼၼ်ၶႃႈ ပေႃးဝႃႈပိူၼ်ႈႁၵ်ႉသႃဝႆႉၽိုၼ်ပႃႇမႆႉပိူၼ်ႈလီၼႃႇ။ ယဝ်ႉၵေႃႈ ၶၢဝ်းပိူၼ်ႈတုတ်ႇပႃႇၶႃႈၼေႃႈ ၶၢဝ်းလိူၼ် 3 လိူၼ် 4 ၸိူဝ်းၼႆႉ ပိူၼ်ႈတေဢမ်ႇပၼ်ၵၼ်တုတ်ႇၶႃႈ။ ၵူၺ်းၵႃႈ ပိူၼ်ႈလၵ်ႉတုတ်ႇယူႇၶႃႈၼႃႇ။ ပေႃးႁၼ်ၼႆ ဢမ်ႇလႆႈၶႃႈ တူၵ်းၶွၵ်ႈတူၵ်းထွင်ႇၶႃႈၼေႃႈ တူၵ်းၶွၵ်ႈတူၵ်းထွင်ႇ။ မိူင်းႁဝ်းၼႆႉ ၽႂ်ၶႂ်ႈတူတ်ႇၵေႃႈလႆႈတူတ်ႇ ၽႂ်ၶႂ်ႈၽဝ်ၵေႃႈလႆႈၽဝ်ၶႃႈၼေႃႈ ၵႂၼ်းမၼ်းပေႃးတဵမ်ၼႆသဵင်ႈ။ မိူင်းထႆးၼႆႉ ပိူၼ်ႈတေတူတ်ႇၼႂ်းမိူဝ်ႈလိူၼ်ထီႉ 1 ၶႃႈၼေႃႈ ဝၼ်းထီႉ 1 လိူၼ်ထီႉ 1 တေႃႇထိုင်ဝၼ်းထီႉ 31 လိူၼ်ထီႉ 5 ၼႆႉ ၼႂ်းၵႄႈၼႆႉ ၽႂ်တေဢမ်ႇလႆႈတူတ်ႇပႃႇၶႃႈၼေႃႈ။ ပေႃးတင်ႈတႄႇဝၼ်းထီႉ 1 လိူၼ်ထီႉ 6 ၵႂႃႇယဝ်ႉၼႆ တေႃႇထိုင်လိူၼ်ထီႉ 12 ပုၼ်ႉတႄႉ တူတ်ႇဢမ်ႇပဵၼ်သင်ဢေႃႈၶႃႈ။ ၵေႃႈမၼ်းတႄႉ ၽဝ်ထၢၼ်ႇၵေႃႈလႆႈ ၶႂ်ႈတူတ်ႇပႃႇၵေႃႈလႆႈ ၶႂ်ႈၽဝ်ႁႆႈၽဝ်သူၼ်ၵေႃႈလႆႈဢေႃႈၶႃႈ။ ၵေႃႈမၼ်းတႄႉၶႃႈၼႃႇ ၵွပ်ႈပိူဝ်ႈဝႃႈ မၼ်းၶဝ်ႈမႃးၶၢဝ်းၽူၼ်ၼေႃႈ။ မိူဝ်ႈၶၢဝ်းႁႅင်ႈၼႆႉတႄႉ ယႃႇပေၵႂႃႇတူတ်ႇလႃးလႃး။ ပေႃးတူတ်ႇၼႆတႄႉ ပေႃးပိူၼ်ႈႁၼ်ၵေႃႉႁူႉၵေႃႉမၼ်းတႄႉ တူၵ်းၶွၵ်ႈတူၵ်းထွင်ႇယၢင်ႇလဵဝ်ၶႃႈၼေႃႈ။ တူၵ်းၼႆႉ ဢမ်ႇၸႂ်ႈဝႃႈ ဢေႇဢေႇၶႃႈ ပဵၼ် 10 ပီ 20 ပီၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈၵူဝ်ၼမ်ႉႁႅင်ႈၶႃႈ မိူင်းထႆးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပိူၼ်ႈပဵၼ်မိူင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယဝ်ႉၵေႃႈပဵၼ်မိူင်းတီႇမူဝ်ႇၶရေႇသီႇၶႃႈၼေႃႈ။ မီးလွင်ႈၽဵင်ႇပဵင်းၶႃႈၼေႃႈ။ ပိူၼ်ႈဢမ်ႇတဵၵ်းတဵင်ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း။ ပေႃးဝႃႈၽူႈၼမ်းဝၢၼ်ႈမိူင်းၶႃႈၼေႃႈ လူင်ပွင်ၸိုင်ႈၶဝ်ႁဵတ်းဢမ်ႇလီ ၵူၼ်းမိူင်းဢွၵ်ႇမႃးလႃႇ ဢွၵ်ႇမႃးသႄႉ ဢွၵ်ႇမႃးၼႄး ဢွၵ်ႇမႃးဝႃႈ ဢွၵ်ႇမႃးပျႃးသၼ်ႇတႃႉၼႄၵၢင်ၸႂ်ၼႆလႆႈၶႃႈ။ မိူင်းႁဝ်းၼႆႉဢမ်ႇလႆႈၶႃႈ။ မိူင်းၶႄႇ မိူင်းၵူဝ်းရီးယႃး မိူင်းရတ်ႉသျႃး ၸိူဝ်းၼႆႉ မၼ်းၸႂ်ႉဝႃႇတၶွမ်ႇမိဝ်ႇၼိတ်ႉ။ ပေႃးဝႃႈၵႂႃႇလႃႇလူင်ပွင်ၸိုင်ႈၶဝ် ၵႂႃႇသႄႉလူင်ပွင်ၸိုင်ႈၶဝ် ပေႃးၶဝ်ႁူႉတီႉၺွပ်းမတ်ႉၵႂႃႇႁေလႄႈ ၵမ်ႈၽွင်ႈဢဝ်ႁႃလၢႆပႅတ်ႈ ဢဝ်ၵႂႃႇတၢႆပႅတ်ႈၶႃႈၼေႃႈ။ မိူင်းထႆးၼႆႉဢမ်ႇမီးၶႃႈ။ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇၸိူဝ်းၼႆႉ တူဝ်ႇၼႄႇထရမ်ႉႁဵတ်းၽိတ်းၼႆၵေႃႈ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈလႃႇမၼ်းၶႃႈၼေႃႈ။ မၼ်းၵေႃႈ ဢမ်ႇဝႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်မိူင်းတီႇမူဝ်ႇၶရေႇသီႇ မီးသုၼ်ႇထၢင်ႇႁၢင်ႈထတ်းသၢင်လႄႈ ၸီႉၸမ်ႈသႄႉၼႄးလႆႈၼႆၶႃႈၼေႃႈ။ မၼ်းတႅၵ်ႇတၢင်ႇၸိူင်ႉၼႆၶႃႈ။ မၼ်းပႅၵ်ႇပိူင်ႈၵၼ်ၸိူင်ႉၼႆၶႃႈ။ မိူင်းတီႇမူဝ်ႇၶရေႇသီႇလႄႈၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉၼႆႉ တေလႆႈဢဝ်ၽူႈၼမ်းမၼ်းဝႃႈမဵဝ်းလဵဝ်။ ၽူႈၼမ်းမၼ်း ၸႂ်ႉလုၵ်ႉၵေႃႈလုၵ်ႉ ၸႂ်ႉၼင်ႈၵေႃႈၼင်ႈ ၸႂ်ႉၵိုတ်းၵေႃႈၵိုတ်း ၸႂ်ႉၵႂႃႇၵေႃႈၵႂႃႇ ဢဝ်တူဝ်ၸဝ်ႈၵဝ်ႇႁဵတ်းၵေႃႉလဵဝ် ဝႃႈဢမ်ႇလႆႈၶႃႈၼေႃႈ။ မိူင်းတီႇမူဝ်ႇၶရေႇသီႇၼႆႉသမ်ႉ ဢဝ်ၸႂ်ဢဝ်တူဝ်ၸဝ်ႈၵဝ်ႇႁဵတ်းသင်ဝႃႈလႆႈၶႃႈၼေႃႈ။ မၼ်းပဵၼ်လွင်ႈၽဵင်ႇပဵင်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် မိူင်းထႆးၼႆႉ ၵေႃႉလႂ်ၵေႃႈ ပိူၼ်ႈၶႂ်ႈမႃးယူႇမႃးသဝ်းမႃးထၢင်ႇ ဢမ်ႇဝႃႈၶႄႇၶႃႈ။ ၶႄႇၼႆႉ မိူဝ်ႈလဵဝ်ၼႆႉ ပၢႆႈမႃးယူႇမိူင်းထႆးၼႆႉ ၼမ်မႃးၼမ် တင်းရယွင်းၶဝ် ပထယႃးၶဝ် ႁူၺ်ႈၶႂၢင် တၢင်းၵုင်းထဵပ်ႈၼႆႉ ၶႄႇၼႆႉ ၶဝ်ႈမႃးၼမ်ၼႃႇ ၼႂ်းၵဵင်းမႆႇၸိူဝ်းၼႆႉၶႃႈၼေႃႈ။ ႁဝ်းၵေႃႈမုင်ႈႁၼ်ဝႃႈ ၶႄႇၼႆႉ ႁဵတ်းသင်လႄႈ မိူင်းၶဝ်ၼႆႉ ၶိုၼ်ႈယႂ်ႇပေႃးတၢၼ်ႇၼႆႉဢေႈ။ ႁဝ်းၵၢၼ်ႉဢၢမ်းၶႄႇၼေႃႈ။ ဢူဝ်ႈ ၶႄႇၼႆႉ ၶဝ်ၵျၢၼ်ႉၼႃႇ ၶႅၼ်ႇၼႃႇ ထႅၵ်ႉၼူဝ်ႇလူဝ်ႇၵျီႇ ၶဝ်မေႃႁဵတ်းၵူႈၸိူဝ်ႉၵူႈမဵဝ်းယဝ်ႉ ႁုၼ်ႇယူၼ်းၵေႃႈမေႃႁဵတ်းယဝ်ႉ ႁုၼ်ႇယူၼ်းပတ်းလၢႆးသႅၼ်ႈၵၢင်ၽူးၸိူဝ်းၼႆႉ မေႃမူတ်းဢႃႈ။ ႁဵတ်းလူတ်ႉၾႆးၾႃႉၵေႃႈ ၶဝ်ၶႅၼ်ႇ၊ ႁဵတ်းသင်လႄႈ ၶဝ်ၶႅၼ်ႇ ၶဝ်ၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီးၶဝ် ၶႅမ်ႉလႅပ်ႈၶိုၼ်ႈမႃး ၶိုၼ်ႈမႃးၼႆႉ မိူင်းၶဝ် ၶဝ်ဢမ်ႇၶႂ်ႈယူႇ။ ယွၼ်ႉပိူဝ်ႈဝႃႈ ၽူႈၼမ်းၶဝ် ၸႂ်ႉဝႃႇတၶွမ်ႇမိဝ်ႇၼိတ်ႉ ႁႂ်ႈတဵၵ်းတဵင်ၵူၼ်းမိူင်းဝႆႉ။ ၵူၼ်းမိူင်းမီးငိုၼ်းမီးၶမ်းတၢၼ်ႇႁိုဝ်ၵေႃႈ တေလႆႈဢဝ်ၵႂႃႇသႂ်ႇတီႈၵွင်ၵၢင်ၼႆၶဝ်ဝႃႈ။ ပေႃးပဵၼ်မိူဝ်ႈပၢၼ်ၼၼ်ႉတႄႉ မိူဝ်ႈပၢၼ်ၼၼ်ႉတႄႉ ႁဝ်းၶႃႈၵေႃႈ တေဢမ်ႇပေႃးႁူႉၶႃႈၼေႃႈ။ ၶႄႇဢၼ်တီႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃး ႁဵတ်းမႃးႁဵတ်းပဵၼ်ၵႅင်ႉၶေႃးသႅၼ်ႇတိူဝ်ႇ လွၵ်ႇလႅၼ်ၵိၼ်ငိုၼ်းပိူၼ်ႈ ၼိူဝ်ၵမ်ႇၽႃႇဢွၼ်ႇလၢႆးၼႆႉၵေႃႈ ၼမ်မႃးၼမ်ၶႃႈၼေႃႈ။ ၼၼ်ႉၵေႃႈ ဢမ်ႇလီၵေႃႈၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈၵၢၼ်ႉဢၢမ်းဝႃႈ ၶႄႇလီၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းဝႃႈၶႄႇလီ ႁဝ်းၵၢၼ်ႉဝႃႈၶႄႇလီၼႆၶႃႈၼေႃႈ။ ၵႂႃႇၵႃႈလႂ်ယူႇၵႃႈလႂ်ၵေႃႈ ၶႄႇၼႆႉဢမ်ႇမီးပၼ်ႁႃၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ ၵႂႃႇယူႇၵႃႈလႂ်ၵေႃႈ သၢင်ႈပၼ်ႁႃပၼ်ပိူၼ်ႈ ၵူႈတီႈၵူႈတၢင်းၶႃႈၼေႃႈ။ မႃးယူႇမိူင်းထႆးၵေႃႈ မႃးပႅတ်ႉလႅၼ်ၵိၼ်ငိုၼ်းၵူၼ်းမိူင်းထႆး၊ ယူႇမိူင်းလၢဝ်းၵေႃႈ ပိုတ်ႇၵႅင်ႉၶေႃးသႅၼ်ႇတိူဝ်ႇ တီႈမိူင်းလၢဝ်း၊ ၵႂႃႇယူႇမျႃႉဝတီႇ သူၺ်ႇၵူၵ်ႉၵူဝ်ႇၵေႃႈ ၵႂႃႇပိုတ်ႇ၊ ယူႇၵမ်ႇပူးၶျႃးၵေႃႈ ၵႂႃႇပိုတ်ႇ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶဝ်မိူဝ်းၵႂႃႇၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ SSPP ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇပၢႆႈဢဝ်ႁူမ်ႇလူမ်ႈပၼ်ၶဝ်ထႅင်ႈၶႃႈ ၵႅင်ႉၶေႃးသႅၼ်ႇတိူဝ်ႇ ၸိူဝ်းၼႆႉၶႃႈၼေႃႈ။ မၢၼ်ႈၵေႃႈ ႁူမ်ႇလူမ်ႈပၼ်ၶဝ်၊ ဝႃႉၵေႃႈ ႁူမ်ႇလူမ်ႈပၼ်ၶဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လႆႈၵိၼ်ၸွမ်းၶႄႇၵျႃးၽႅၼ်ႉ ၶေႃးသႅၼ်ႇတိူဝ်ႇ ၸိူဝ်းၼႆႉၶႃႈၼေႃႈ။ ဢၼ်ႁဝ်းၶႃႈလႆႈႁၼ် ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်း လႄႈတင်း SSKAC ၶဝ် ႁဵတ်းပၢင်ၵုမ်ၵၼ် ၵႂႃႇဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ၸူမ်းၸွမ်းၶႃႈၼေႃႈ တီႈၶဝ်ၸဝ်ႈ မိုတ်ႈၵိုဝ်းၸမ်ၸႂ်ၵၼ်မႃးၶႃႈၼေႃႈ။ ဢဝ်ၼႆႉၵႂႃႇၼႃႈၼႆႉ ႁဝ်းၶႃႈၵူၼ်းမိူင်း ၶႂ်ႈႁႂ်ႈၶဝ်ၸဝ်ႈမႃးပဵၼ်ဢၼ်လဵဝ်ၵၼ်ၶႃႈ။ တြၢပ်ႇလႂ်ၶဝ်ဢမ်ႇပဵၼ်ဢၼ်လဵဝ်ၵၼ်ၼႆ တႆးႁဝ်းၼႆႉ ဢမ်ႇၵႅၼ်ႇၶႅင်လႆႈၶႃႈၼေႃႈ။ တေဢူၼ်ႈဢွၼ်ႇၵႂႃႇႁႂ်ႈၼႆတိၵ်းတိၵ်းဢႃႉ။ မိူဝ်ႈလႂ်ဝႃႈ RCSS လႄႈ SSPP ႁူမ်ႈပဵၼ်ဢၼ်လဵဝ်ၵၼ်ယဝ်ႉၼႆ တႆးႁဝ်းတေၵႅၼ်ႇၶႅင်မီးႁႅင်းမႃးမိူဝ်ႈၼၼ်ႉ။ မိူဝ်ႈလႂ်ဝႃႈ RCSS လႄႈ SSPP ဢမ်ႇပႆႇႁူမ်ႈၵၼ်လႆႈ ပေႃးၼႆၸိုင် တႃႇတေတႆးႁဝ်းတေၵႅၼ်ႇၶႅင်မီးႁႅင်းမႃးၼၼ်ႉ မၼ်းပဵၼ်ယၢပ်ႇတႄႉတႄႉၶႃႈ။ မိူဝ်ႈၽွင်း RCSS 2015 လူင်းလၢႆးမိုဝ်း NCA ႁေ ဢဝ်ဢဵၼ်ႁႅင်းၶိုၼ်ႈမိူဝ်းၵႂႃႇတၢင်းပွတ်းႁွင်ႇၼႆႉ RCSS ၼႆႉ ဢဵၼ်ႁႅင်းၼႆႉ ၶႂ်ႈၵႅၼ်ႇၶႅင်ၶိုၼ်ႈမႃးၶႃႈ။ ၵူၺ်းၵႃႈ SSPP ၼႆႉသမ်ႉ ၵႂႃႇႁွင်ႉဢဝ်ပိူၼ်ႈမႃးယိုဝ်း RCSS ႁေလႄႈ လၵ်ႉၶႃၵၼ် ၸၼ်ၶႃၵၼ်လူမ်ႉၼၼ်ႉၶႃႈၼႃႇ။ ပေႃး RCSS လူမ်ႉယဝ်ႉၼႆၵေႃႈ SSPP ၵေႃႈလူမ်ႉၸွမ်း။ သိုၵ်းတၢင်ႇမူႇတၢင်ႇၸုမ်းၼၼ်ႉ ပိူၼ်ႈၵေႃႈဢဝ်ဢူဝ်းၵၢတ်ႇတိုဝ်ႉတၢင်း ဢၼ်တီႈႁဝ်းႁႃးၽိတ်းၵၼ်ၼႆႉ လင်ႇလႆၶဝ်ႈမႃး ၼႂ်းပိုၼ်ႉတီႈ SSPP။ SSPP ၵေႃႈ မိူၼ်တင်းၵၢႆႇၶူဝ်မႄးႁၢဝ်ပၼ်ပိူၼ်ႈ တႆႇၶဝ်ႈမႃးၶႃႈၼေႃႈ။ ႁဝ်းၶႃႈႁၼ်ၸႅင်ႈၸႅင်ႈလႅင်းလႅင်း ဝၼ်းမိူဝ်ႈၼႆႉ သိုၵ်းဝႃႉ UWSA IPP ၼၼ်ႉၶႃႈၼေႃႈ မၼ်းႁေႃႈၵႃးႁေ ယွပ်ႇယေႃး ယွပ်ႇယေႃးဢႃႈ။ သႅၼ်ပၢႆးမိူင်းဝႃႈ ယွပ်ႇယေႃး ယွပ်ႇယေႃးၼႆၶႃႈၼေႃႈ။ ၶႃႈၵေႃႈဝႃႈၸွမ်းသႅၼ်ပၢႆးမိူင်း ယွပ်ႇယေႃး ယွပ်ႇယေႃးဢႃႈ။ မၢၵ်ႇႁူဝ်မၼ်းၼႆႉ မီးသွင်ႁူၺ်ႇ၊ ႁူၺ်ႇၼိုင်ႈၼႆႉပဵၼ် မၢၵ်ႇႁူဝ်ဝႃႉ UWSA တီႈႁူဝ်မၼ်းၼႆႉ မီးလွႆသၢမ်သုမ်ၼၼ်ႉၶႃႈၼေႃႈ။ ထႅင်ႈဢၼ်ၼိုင်ႈၼႆႉ တေမီး SSPP ၶႃႈၼေႃႈ၊ တပ်ႉသိုၵ်းတႆးၼၼ်ႉၶႃႈၼႃႇ၊ လိူင်ၶဵဝ်လႅင်ၼၼ်ႉၼႃႇ၊ မီးမၢၵ်ႇႁူဝ်သွင်ႁူၺ်ႇ ယဝ်ႉၵေႃႈ သိူဝ်ႈသွင်ၸုမ်ႇ သိူဝ်ႈသွင်ၽိုၼ်ၶႃႈၼေႃႈ။ သိူဝ်ႈဢၼ်ပဵၼ်ဝႃႉယူႇလႄႈ ဢဝ်ၵွင်ႉဝႆႉတီႈ ၵလၢတ်ႇထႅင်ႇၵႃးၼႆႉၶႃႈၼေႃႈ၊ ၵႃးဢီးၵႃးၼႆႉ ဢၼ်တီႈမၼ်းၼုင်ႈသမ်ႉပဵၼ်သိူဝ်ႈ SSPP။ မိူဝ်ႈလႂ်ဝႃႈ ၵႂႃႇသဵၼ်ႈတၢင်းၼႆႉယဝ်ႉ မၼ်းတေဢမ်ႇပေႃးလွတ်ႈၽေး တွၼ်ႈတႃႇဝႃႉယူႇ UWSA ၼႆႉ ဢဝ်သိူဝ်ႈ SSPP ၼႃႇၼုင်ႈသႂ်ႇၶႃႈၼေႃႈ။ မိူဝ်ႈလႂ်ဝႃႈ ထိုင်တီႈဝႃႉယူႇ UWSA ၶဝ်လွတ်ႈၽေးယဝ်ႉ သမ်ႉၶိုၼ်းထွတ်ႇသိူဝ်ႈ SSPP ယဝ်ႉၵေႃႈ ၶိုၼ်းသႂ်ႇသိူဝ်ႈဝႃႉႁႂ်ႈၼႆ။ ဢၼ်ၼႆႉဝႃႉၶဝ်လၵ်းလႅမ်တႄႉတႄႉၶႃႈၼေႃႈ။ ၵူၺ်းၵႃႈ SSPP ႁဝ်းသမ်ႉငိူဝ်ႈတႄႉတႄႉ ပေႃးတေဝႃႈၼႆ သမ်ႉဝႃႈသိုဝ်ႈၼႃႇၼႆၶႃႈၼေႃႈ၊ သမ်ႉတေဢမ်ႇလီႁူၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈသမ်ႉပဵၼ်ၼၼ်ႉယူႇၶႃႈလႄႈ ဢၼ်ပဵၼ်တႄႉတႄႉမၼ်းၶႃႈၼေႃႈ။ လႆႈဝႃႈ SSPP ၼႆႉ ငိူဝ်ႈတႄႉတႄႉၶႃႈၼႃႇ။ ႁဝ်းၶႃႈမႃးတူၺ်းၼႆႉ မိူၼ်ၸိူင်ႉၼင်ႇ တႃႉၽူင်းၵျေႃႇၶဝ် မိူဝ်ႈပီ 2006 ၼႆႉၶႃႈၼေႃႈ၊ 2005 ၼႆႉ ၶဝ်ဝၢင်းၶိူင်ႈၵၢပ်ႈပၼ်မႃးၼေႃႈ၊ 2006 ၼႆႉ ၶဝ်ၶိုၼ်းၶွတ်ႇၽွတ်ႈတပ်ႉသိုၵ်းၶဝ်ၶိုၼ်ႈမႃးႁႂ်ႈလႄႈ ပႆႇမီးႁႅင်းၼႆႉ SSPP ၵေႃႈၶွတ်ႇၽွတ်ႈၸွႆႈၶဝ် ႁႂ်ႈၵႃႈပၢႆသွၼ်ပၼ် ၵၢၼ်သိုၵ်းၵၢၼ်သိူဝ်ၶဝ် တီႈၼႂ်းၵၢင်ပၢင်ႇတူင်ႈၼႃး ဝၢၼ်ႈဝႃႉၵေးသီးၼႆႉ ၽိုၵ်းသိုၵ်းၼႆႉ ၽုၼ်ႇမုၵ်ႉမၼ်း ပေႃးၵုမ်ႇဢုၺ်ႇဢုၺ်ႇၶႃႈၼေႃႈ။ ၽိူဝ်ႇထိုင်တီႈၵမ်းဝႃႈ ပလွင် TNLA ၶဝ် ယႂ်ႇမႃးၵႃႈသုင်ၶိုၼ်ႈမႃးယဝ်ႉၼႆ ၵမ်းလိုၼ်းသုတ်းမႃး ပိူၼ်ႈဝၢႆႇပၢၵ်ႇၵွင်ႈၸူးၶဝ်ၶိုၼ်းၶႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ မိူၼ်ၼၼ်ၶႃႈ။ ၵူဝ်းၵၢင်ႉၼႆႉ မိူဝ်ႈတၢင်းၼႆႉ ဢမ်ႇမီးဢဵၼ်ႁႅင်း။ ၵူဝ်းၵၢင်ႉမၼ်းမီးသွင်ၸုမ်းၶႃႈၼေႃႈ။ တႃႇၸုမ်းၼိုင်ႈၼႆႉ ၵႂႃႇႁဵတ်းပျီႇတုၸိတ်ႉမၢၼ်ႈၶႃႈၼေႃႈ၊ ပဵၼ် BGF။ ထႅင်ႈၸုမ်းၼိုင်ႈၼႆႉ ၽိူင်ၵျႃးသိူင်းၶႃႈၼေႃႈ။ ၸုမ်းၽိူင်ၵျႃးသိူင်းၼႆႉ လႆႈပၢႆႈၶဝ်ႈႁူၺ်ႈၶဝ်ႈႁွင်ႈ ၶဝ်ႈယူႇၼႂ်းထိူၼ်ႇ ယူႇၸွမ်းတၢင်းသႅၼ်ဝီ ယူႇၸွမ်းတၢင်းလဝ်ႈၵႆႇ ၼႂ်းထိူၼ်ႇ ၼႂ်းယုမ်းၼႂ်းၶိူဝ်း မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ ပၢၼ်သိုပ်ႇပၢၼ်ၼႃႇ ဢမ်ႇႁတ်းၼႄႁၢင်ႈၼႄတူဝ်။ SSPP ၵေႃႈ ပၢႆႈပၼ်ႁႅင်းၶဝ်ထႅင်ႈၶႃႈၼေႃႈ။ ၶႃႈလၢမ်းတူၺ်းၼႆႉတႄႉ SSPP ၵေႃႈ ဢမ်ႇဝႃႈႁိုဝ်ႁင်းၶဝ် ပၢႆႈပၼ်ႁႅင်းၶဝ်မႃးပွၵ်ႈ ၵူဝ်းၵၢင်ႉၼႆႉ မႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈႁၢၼ်ၵေႃႉၼိုင်ႈၼႆႉ ပီႈပီႈၼၼ်ႉၼႃႇ ၵူၼ်းမိူင်းၼႆႉ ပေႃးဢမ်ႇမီးၵူၼ်းမိူင်း သူလႆႈၵိၼ်ၶီႈႁႃႉၼႃႇ လႃႇပၼ်သိုၵ်းၵူဝ်းၵၢင်ႉၼၼ်ႉၶႃႈၼႃႇ။ ၸဝ်ႈႁၢၼ်ၵေႃႉၼၼ်ႉၼႆႉ လီယုၵ်ႉယွင်ႈၶႃႈ လႆႈဝႃႈပဵၼ်ၵေႃႉၸၢႆးႁတ်းႁၢၼ်တႄႉတႄႉ ႁၵ်ႉၸိူဝ်ႉၸၢတ်ႈတႄႉတႄႉၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵႂႃႇမီးတီႈလႂ်ဢမ်ႇႁူႉၶႃႈၼေႃႈ။ လႃႇပၼ်ၵူဝ်းၵၢင်ႉၶဝ်ၶႃႈၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈႁၢၼ်ပီးပီးဢွၼ်ႇၵေႃႉၼႆႉ လႆႈၵႂႃႇၵၼ်ႇတေႃးၵူဝ်းၵၢင်ႉၶိုၼ်းၶႃႈၼႃႇ။ တႃႇ SSPP ၸႂ်ႉထႃႈတေၸႂ်ႉၵႂႃႇၵၼ်ႇတေႃးၶိုၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉၼႆ တႃႇတေၸႂ်ႉသိုၵ်းဝႃႉ UWSA ဢၼ်ထူဝ်းသိုၵ်းမႃးႁွတ်ႈထိုင်တၢင်းလွၵ်ႉၸွၵ်ႇ ဢၢၵ်ႇတေႃး ၶုၼ်ပၢၼ်ႇသၼ်ယဵၼ်းၼႆႉ ထွႆဢွၵ်ႇပိုၼ်ႉတီႈၶိုၼ်းၼႆႉ ၶႃႈဝူၼ်ႉဝႃႈ မၼ်းပဵၼ်ယၢပ်ႇယဝ်ႉ။ ပေႃးႁႂ်ႈမၼ်းလီၼႆ သင်ၸိူဝ်ႉဝႃႈ RCSS လႄႈ SSPP ႁူမ်ႈၵၼ်လႆႈ ပေႃးၼႆၸိုင် ဢၼ်ၼၼ်ႉပဵၼ်တိုဝ်ႉတၢင်းတီႈလီတီႈသုတ်း ၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈ။ မိူင်းတႆးႁဝ်းၶႃႈ ဢမ်ႇလွတ်ႈလႅဝ်းၵွၼ်းၶေႃၼႆၵေႃႈ ပိူၼ်ႈဢမ်ႇႁတ်းထၢင်ႇလိၵ်ႈႁဝ်းယဝ်ႉ၊ ပိူၼ်ႈဢမ်ႇႁတ်းပေႉၵိၼ်ႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတႅၵ်ႇပဵၼ်လၢႆမူႇလၢႆၸုမ်းၵႂႃႇ ႁဵတ်းၼႆ ပဵၼ်ၸုမ်းလဵၵ်ႉၸုမ်းလွၵ်ႉႁဵတ်းၼႆ ၽႂ်ၵေႃႈပိူၼ်ႈဢမ်ႇၵူဝ်ၵိၼ်ႁဝ်း ဢမ်ႇသၢင်ႈၵိၼ်ႁဝ်း။ ဢၼ်ပိူၼ်ႈၶႂ်ႈလႆႈၵေႃႈ လုၵ်ႈယိင်းသၢဝ်တႆးႁဝ်းၼၼ်ႉၶႃႈယဝ်ႉ။ မၼ်းႁၢင်ႈလီၼႃႇၶႃႈ လုၵ်ႈသၢဝ်တႆးၼႆႉၶႃႈၼႃႇ။ ၶွင်ႇသုင်ႁုင်ၶႃႈၼေႃႈ ၼုမ်ႇတူၼ်ႈၼူတ်ႈၶႃႈၼေႃႈ။ သိုၵ်းဝႃႉ UWSA ႁဝ်း ပိူၼ်ႈဢဝ်ၵႂႃႇပဵၼ်ၵေႃႉပဵၼ်ၵေႃႉ ၼမ်မၼ်းၼမ်ၶႃႈၼေႃႈ။ ပိူၼ်ႈႁဵတ်းပွႆးပၢင်ၶႅၵ်ႇ ၵူပ်ႉၵူႈမိူဝ်ႈပူၼ်ႉမႃး ဝူင်ႈသွင်ဝူင်ႈၼႆႉၶႃႈၼေႃႈ။ ပိူၼ်ႈဢဝ်ၵႂႃႇယိုဝ်းလဵၼ်ႈၶႃႈ ၵၢင်ၶမ်ႈၵၢင်ၶိုၼ်းမႃး ပိူၼ်ႈယိုဝ်းလဵၼ်ႈၵူႈၶမ်ႈၵူႈၶိုၼ်းၼႃႇ။ ပေႃးႁိုင်ႁိုင်မႃး ပုမ်တေၵွင်ႇမႃးၵွင်ႇမႃးၶႃႈၼႃႇ။ ပေႃးပီမႃးပီၼႃႈၵေႃႈ ႁမ်ႉထႃးတုၵ်ႉဢွၵ်ႇပၼ်ပိူၼ်ႈႁေၼႃႇ။ ဢဵၼ်ႁႅင်းၵူၼ်းပိူၼ်ႈၵေႃႈ ႁမ်ႉၼမ်ၶိုၼ်ႈမႃးႁေၼႃႇ။ တႃႇတေမႃးပဵၼ်ဢဵၼ်ႁႅင်းသိုၵ်းတႆးႁဝ်းၶႃႈ လူးၸွင်ႇမီးဢႃႈ မၼ်းမီးဢႃႈၶႃႈ။ ဢဵၼ်ႁႅင်းသိုၵ်းဢၼ်ဝႃႈၼႆႉ မၼ်းလုၵ်ႉတီႈလႂ်မႃးၼႆ လုၵ်ႉတီႈၵူၼ်းမိူင်းမႃးၶႃႈၼေႃႈ။ ၵူၼ်းမိူင်းၼႆႉ မိူၼ်ႁိုဝ်ၼႆ မိူၼ်တွင်ႉၼႆႉၶႃႈ တွင်ႉၼႆႉၶႃႈၼႃႇ။ ပေႃးႁဝ်းၶႃႈၶႂ်ႈမီးႁႅင်းၶႃႈၼေႃႈ မီးႁႅင်းတိၼ်ႁႅင်းမိုဝ်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ ႁဝ်းလူဝ်ႇလႆႈၵိၼ်ၶဝ်ႈပၼ်တွင်ႉႁဝ်းၼႆႉ ႁႂ်ႈမၼ်းဢိမ်ႇၶႃႈ။ ႁဝ်းၵိၼ်လူင်းၵႂႃႇ ၶဝ်ႈလီၽၵ်းဝၢၼ်ၶႃႈၼေႃႈ ဢၼ်ပဵၼ်ဢသီႇဢၼိတ်ႉၶွင်ၶဝ်ႈၼႆႉၶႃႈၼေႃႈ ပဵၼ်မၼ်းပဵၼ်မွၼ်းၶွင်ၶဝ်ႈ ဢၼ်ၽလင်ငၢၼ်းမၼ်းၼႆႉၶႃႈၼႃႇ ဢဵၼ်ႁႅင်းမၼ်းၼႆႉ မၼ်းတေဢဝ်လႄႇၶိုၼ်ႈမႃးၸွမ်းသမွင်ႁဝ်းၼႆႉ ႁဵတ်းႁႂ်ႈသမွင်ႁဝ်းဝူၼ်ႉလႆႈၶႃႈၼေႃႈ။ ဢဝ်သၢင်ႈပဵၼ်ၼိူဝ်ႉပဵၼ်လိူတ်ႈႁဝ်း သၢင်ႈပၼ်ဢဵၼ်ႁႅင်းႁဝ်း ႁႂ်ႈႁဝ်းမီးႁႅင်းၼႆႉ။ ပေႃးႁဝ်းၶႃႈလႆႈၵိၼ်ၶဝ်ႈယဝ်ႉၼႆ ႁဝ်းၶႃႈတေမီးႁႅင်းၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇလႆႈၵိၼ်ၶဝ်ႈ ဢိၵ်ႇ 2-3 ဝၼ်းၼႆ မီးႁႅင်းဢႃႈ ၼွၼ်းဢႅပ်ႇပရႄႇဢႃႈ ၵူၼ်းၼႆႉ မိူၼ်ၼၼ်ၶႃႈ။ တွင်ႉႁဝ်းၼႆႉ ႁဝ်းဝႃႈမၼ်းႁဵတ်းၵၢၼ်သင်ၼႆ မၼ်းၸႂ်ႈၶႃႈ။ မၼ်းႁဵတ်းၵၢၼ် ႁဝ်းၵေႃႈသႂ်ႇပၼ်မၼ်း သႂ်ႇပၼ်မၼ်းၼႆၼႆႉ မၼ်းၶိုၼ်းသူင်ႇဢဵၼ်ႁႅင်းၶိုၼ်ႈမႃးပၼ်တိၼ်ပၼ်မိုဝ်းႁဝ်း ၵႂႃႇလႆႈ ပႆႁွတ်ႈ ယိပ်းလႆႈ ၵမ်လႆႈ မၼ်းလႆႈၼႆ။ ၵူၼ်းမိူင်းၼႆႉ မိူၼ်တွင်ႉၼႆႉၶႃႈၼေႃႈ။ ပေႃးဝႃႈၵူၼ်းမိူင်းႁဝ်းၶႃႈမီးႁႅင်းၼႆ တပ်ႉသိုၵ်းၼၼ်ႉၵေႃႈမီးႁႅင်း။ တပ်ႉသိုၵ်းၼႆႉ လုၵ်ႉတီႈလႂ်မႃးၼႆ လုၵ်ႉတီႈၵူၼ်းမိူင်းမႃးၶႃႈၼေႃႈ။ တပ်ႉသိုၵ်းႁဝ်းၼႆႉ ၵႅတ်ႇၶႄပၼ်ၵူၼ်းမိူင်းႁဝ်း ယႃႇပေႁႂ်ႈမီးသိုၵ်းတၢင်ႇမူႇတၢင်ႇၸုမ်းၶႃႈၼေႃႈ ဢၼ်တေမႃးတဵၵ်းတဵင်ပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းႁဝ်းၼၼ်ႉ ယႃႇပေႁႂ်ႈၶဝ်မႃးတဵၵ်းတဵင်ပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းႁဝ်း။ ၵူၼ်းမိူင်းႁဝ်းမီးႁႆႈမီးသူၼ်မီးၼႃးၵႃႈလႂ်ၵေႃႈ ႁႂ်ႈၸွႆႈၵႅတ်ႇၶႄႁႄႉၵင်ႈပၼ်သူၼ် ပၼ်ႁႆႈပၼ်ၼႃးၵူၼ်းမိူင်းႁဝ်း ၵႅတ်ႇၶႄႁႄႉၵင်ႈႁိူၼ်းယေးပၼ်ၵူၼ်းမိူင်းႁဝ်း။ ပေႃးဝႃႈၵူၼ်းမိူင်းႁဝ်းမီးယူႇမီးၵိၼ်မီးၸႂ်ႉပေႃးၼႆ ၵူၼ်းမိူင်းႁဝ်းဢမ်ႇပၢႆႈဢွၵ်ႇမိူင်းပေႃးၼႆၸိုင် တႃႇတေၵဵပ်းသိုၵ်းၵေႃႈဢမ်ႇယၢပ်ႇ တႃႇတေၵဵပ်းၶဝ်ႈၵဵပ်းငိုၼ်းၵဵပ်းၶွၼ်ႇႁႂ်ႈမႃးလဵင်ႉတပ်ႉသိုၵ်းၵေႃႈဢမ်ႇယၢပ်ႇ။ ပေႃးဝႃႈႁဝ်းဢမ်ႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်းလႆႈ ၵူၼ်းမိူင်းႁဝ်းၵေႃႈပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းတိၵ်းတိၵ်းဢႃႈ။ ပေႃးၵူၼ်းမိူင်းႁဝ်းမီးလုၵ်ႈမႃးၼႆ သူယႃႇပေၵိၼ်ယႃႈႁႄႉၵင်ႈသၼ်ႇထေႇ ယႃႇပေၵိၼ်ယႃႈၵုမ်း ယႃႇပေသမ်ႉယႃႈၵုမ်းၼႆ ၵႂႃႇတဵၵ်းတဵင်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉၵိူတ်ႇလုၵ်ႈမႃးလႄႈ ဢဝ်မႃးပၼ်ႁဝ်းလႄႈ ႁဝ်းလူဝ်ႇဢဝ်ႁဵတ်းသိုၵ်းဢိူဝ်ႈၼႆ။ မၼ်းၵိုင်ႇတၢၼ်ႇတၢင်းၵူၼ်းမီးလုၵ်ႈ ၵူၼ်းမိူင်းမီးလုၵ်ႈပၼ်သူၸဝ်ႈ ဢဝ်ၵႂႃႇႁဵတ်းသိုၵ်းၼၼ်ႉၶႃႈၼႃႇ ၶၢမ်ႇၸဵပ်းတွင်ႉၸဵပ်းႁီႁေၶႃႈၼေႃႈ ၵၼ်ႇတေႃးၶႃႈလႃႈ။ ၼၢင်းယိင်းၶဝ်ၵိူတ်ႇလုၵ်ႈမႃးၼိုင်ႈၵေႃႉၼႆႉ ဢဝ်ဢသၢၵ်ႈလႅၵ်ႈဢဝ် ၶူၼ်ႁူဝ်ႁဝ်းၵူႈသဵၼ်ႈၼႆႉ ႁိူဝ်ႇၼႆႉတႅၵ်ႇၽိုၵ်းၽိုၵ်းၶႃႈၼႃႇ ႁိူဝ်ႇၼႆႉတႅၵ်ႇမႃးၸွမ်းငဝ်ႈၶူၼ်ႁူဝ်ၶဝ်ၼႆႉၵူႈသဵၼ်ႈၼႃႇ သိူဝ်ႈၶဝ်ၼႆႉပေႃးယမ်းၵႂႃႇမူတ်းၶႃႈ မိူဝ်ႈၶဝ်ၵိူတ်ႇလုၵ်ႈမႃးၼၼ်ႉ။ လုၵ်ႈၶဝ်ယႂ်ႇယေႃး လုၵ်ႈၶဝ်ယႂ်ႇမႃးၵႃႈသုင်မႃးယဝ်ႉ ဢႃႇယု 9 ၶူပ်ႇ 10 ၶူပ်ႇ 14 15 မႃး သိုၵ်းတႆးႁဝ်းၶႃႈမႃးယွၼ်းၵႂႃႇႁေ ဢဝ်မႃးလႄႈ တႃႇတေႁၢပ်ႇၵၢၼ်ၸိူဝ်ႉၸၢတ်ႈႁဝ်း။ ပေႃးၵူၼ်းမိူင်းပၼ်ၵႂႃႇ ဢမ်ႇၶႂ်ႈပၼ်ၵေႃႈ ၵႃႈလႆႈပၼ်ၼႃႇ ၶွၵ်ႈဢဝ်ၼႂ်းမေႃႈဢူၵ်းႁူဝ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇ ၵမ်ႈၽွင်ႈပဵၼ်ၼမ်ႉႁူၼမ်ႉတႃ။ ႁမ်ႉဢဝ်ၵႂႃႇႁဵတ်းသင်၊ ၵႂႃႇပႂ်ႉမေႃႈယႃႈမႃႉ၊ ၵႂႃႇပႂ်ႉၵႅင်ႉၶေႃးသႅၼ်ႇတိူဝ်ႇ၊ ဢဝ်ႁူမ်ႇလူမ်ႈပၼ်ပၢႆးမၢၵ်ႈမီး ၽူႈယႂ်ႇၵူၼ်းလူင်သူၸဝ်ႈၼႆၼႃႇ။ ၵူၼ်းမိူင်းႁဝ်းႁိၶႂ်ႈမီးလုၵ်ႈၼႃႇ။ ပေႃးပိူၼ်ႈမီးလုၵ်ႈမႃး ပိူၼ်ႈပၢႆႈၵႂႃႇယူႇမိူင်းၶႄႇ ပၢႆႈၵႂႃႇယူႇမိူင်းထႆးဢႃႈ။ ပေႃးၵူၼ်းမိူင်းပၢႆႈ ဢဵၼ်ႁႅင်းၵူၼ်းမိူင်းၵေႃႈယုပ်ႈယွမ်း၊ ပေႃးဢဵၼ်ႁႅင်းၵူၼ်းမိူင်းယုပ်ႈယွမ်း တႃႇတေၵႂႃႇၺွပ်းၵူၼ်းမိူင်းမႃးႁဵတ်းသိုၵ်းၼၼ်ႉ မၼ်းဢမ်ႇမီးယဝ်ႉ။ တႃႇတေၵႂႃႇၵဵပ်းၶဝ်ႈၵဵပ်းငိုၼ်းၵူၼ်းမိူင်းမႃးလဵင်ႉတပ်ႉသိုၵ်းၵေႃႈ ဢမ်ႇမီးယဝ်ႉၶႃႈၼႃႇ။ ၸဝ်ႈသိုၵ်းၸၢႆးၶျူးဝႃႈ ဢၼ်တီႈႁဝ်းၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ႁႂ်ႈမႃးလဵင်ႉတပ်ႉသိုၵ်းႁဝ်းၼႆႉ မၼ်းပေႃးႁဝ်းဢမ်ႇႁဵတ်းဢဝ်ႁင်းၵူၺ်းၼႆ မၼ်းတေႁိုဝ်ၵႂႃႇပေႃး ၵူၼ်းမိူင်းႁဝ်းၽၢၼ်ပေႃးတၢၼ်ႇၼၼ်ႉၼႃႇ တေႁိုဝ်ၵႂႃႇပေႃးလႆႈ။ သူၸဝ်ႈၸမ်ၵႅတ်ႇၶႄၵၢင်ႈပၼ်ၵူၼ်းမိူင်း ႁႂ်ႈဝၢၼ်ႈပေႃးၵိုၼ်းဢိုၵ်းဢိုၵ်း ႁႂ်ႈဝၢၼ်ႈမူၼ်းၵူၼ်းၵိုၼ်းဝႆႉ ၵူႈဝၢၼ်ႈၵူႈဢိူင်ႇၵူႈယွင်ႈၵူႈဝဵင်းၼႆႉ ႁႂ်ႈမၼ်းပေႃးမီးႁူင်းၸၢၵ်ႈႁူင်းငၢၼ်းဝႆႉ ႁႂ်ႈမၼ်းပေႃးၵိုၼ်းမိူၼ်ၸိူင်ႉယၢင်ႇၵုင်ႇမၼ်းတရေး ၸမ်ပဵၼ်ၼႃႇ။ ၶႃႈဢမ်ႇႁၼ်ဝႃႈ သိုၵ်းမၢၼ်ႈၶဝ် မႃးယွၼ်းၵိၼ်ၵူၼ်းဝၢၼ်ႈၵူၼ်းမိူင်း ဝႃႈသိုၵ်းတႆးၼႆႉၶႃႈၼႃႇ။ မိူဝ်ႈႁဝ်းယူႇမိူင်းႁဝ်းၼႆႉ ယွၼ်ႉသင်လႄႈ သိုၵ်းမၢၼ်ႈၶဝ် ဢမ်ႇမႃးယွၼ်းၵိၼ်ၵူၼ်းဝၢၼ်ႈၵူၼ်းမိူင်း မိူၼ်သိုၵ်းတႆးႁဝ်းၼႆႉလႃႇၼႆ ယွၼ်ႉပိူဝ်ႈဝႃႈ သုၼ်ၵၢင်ၶွင်သိုၵ်းမၢၼ်ႈၶဝ်ၼႆႉ ၶွၼ်ႇၼႆႉ ၶဝ်ၵဵပ်းလႆႈမႃးၼမ်ၼႃႇ။ ၶဝ်ၵဵပ်းလႆႈၶွၼ်ႇၵႃႈလႂ်ၽွင်ႈ၊ ၶွၼ်ႇသပထႃး ၶွၼ်ႇ ၶွၼ်ႇလူတ်ႉ ၶွၼ်ႇၵႃး ၶွၼ်ႇသႅင်ႇ ၶွၼ်ႇလၢၼ်ႉ ၶွၼ်ႇၵူႈၸိူဝ်ႉၵူႈမဵဝ်း ယွမ်းၵႃႈ ၶူဝ်းၶွင်ဢၼ်တီႈမိူင်းမၢၼ်ႈႁဵတ်းဢွၵ်ႇၵႂႃႇၶၢႆတၢင်ႇဝၢၼ်ႈတၢင်ႇမိူင်း ၶဝ်လႆႈထႅင်ႈ။ ယဝ်ႉၵေႃႈ တၢင်ႇဝၢၼ်ႈတၢင်ႇမိူင်း ဢဝ်ၶူဝ်းၶွင်မႃးၶၢႆ ၵဵပ်းၵိၼ်ၶွၼ်ႇမၼ်းထႅင်ႈၼႆ။ ၶွၼ်ႇမၼ်းၼမ်တႄႉၼမ်ဝႃႈ ၶွၼ်ႇသပထႃး ၶွၼ်ႇၼႆႉ ၶဝ်ႈမႃးၼႂ်းသုၼ်ၵၢင်ၼႆႉမူတ်းဢႃႈ။ ယဝ်ႉၵေႃႈ ပိူၼ်ႈၶိုၼ်းဢဝ်ငိုၼ်းၼႂ်းသုၼ်ၵၢင်ၼႆႉ ၸႅၵ်ႇၸၢႆႇၵႂႃႇ သြႃႇဝုၼ်ႇဝႃႈ သြႃႇမႃႉဝႃႈ တပ်ႉသိုၵ်းဝႃႈ ႁဵတ်းၼႆ။ တပ်ႉသိုၵ်းၼႆႉ တေဢဝ်ၵႂႃႇလၢႆပိူဝ်ႇသႅၼ်ႉၼႆ ပိူၼ်ႈပွႆႇငိုၼ်းၵွၼ်ႈၵႂႃႇပဵၼ်ႁႄ။ ယဝ်ႉၵေႃႈ တၢင်းၼိူဝ် ပိူၼ်ႈၵေႃႈ ၸတ်းလူင်း ၸတ်းလူင်းပၼ် ႁဵတ်းၼႆ။ မိူင်းထႆးၸိူဝ်းၼႆႉ ပိူၼ်ႈၼႃႇ 10 ပိူဝ်ႇသႅၼ်ႉၼႆ 20 ပိူဝ်ႇသႅၼ်ႉၼႆ တႃႇၵသူင်းၵလႃးႁူမ်ႇၼႆ ပိူၼ်ႈမီးၶႃႈလူး မိူင်းထႆးၼႆႉ ၵသူင်းၵႂၢမ်းမၼ်ႈၶူင်းၼႃႇ။ ဢၼ်ၼၼ်ႉၼႃႇ ယူႇတီႈပိူၼ်ႈၸႅၵ်ႇၸၢႆႇၵႂႃႇဝႃႈ ၼႂ်းတႃႇပီၼႃႈ တႃႇတပ်ႉသိုၵ်းၼႃႇ ၶႂ်ႈသိုဝ်ႉသင်သိုဝ်ႉၼႃႇ သိုဝ်ႉၶိူင်ႈမိၼ်ၵေႃႈလႆႈ သိုဝ်ႉႁိူဝ်းလမ်းၼမ်ႉၵေႃႈလႆႈ ၶႂ်ႈပၼ်ငိုၼ်းလိူၼ်ၵေႃႉသိုၵ်းၵေႃႉႁၢၼ်ႁဝ်းၼႃႇ ယူႇၼႂ်းၵွၼ်ႈယႂ်ႇယႂ်ႇၼႆႉၵမ်းလဵဝ်။ တႄႇဝႃႈ ၼႂ်းၼၼ်ႉၵေႃႈ ပိူၼ်ႈသမ်ႉတေၶိုၼ်းၸႅၵ်ႇၸၢႆႇၵႂႃႇႁဵတ်းၼႆ မၼ်းလူင်းၵႂႃႇပဵၼ်ၶၼ်ႈတွၼ်ႈၶၼ်ႈတွၼ်ႈ။ သိုၵ်းတႆးႁဝ်း ၸွင်ႇမီးၸိူင်ႉၼၼ်ႁိုဝ်။ ၸဝ်ႈသိုၵ်းၸၢႆးသူးဝႃႈ ၶႃႈယင်းတွင်းယူႇၶႃႈၼေႃႈ မိူဝ်ႈပူၼ်ႉမႃး 3 4 5 ပီၼႆႉၶႃႈၼေႃႈ။ ၸဝ်ႈသိုၵ်းၸၢႆးသူးဝႃႈ ဢၼ်တီႈႁဝ်းၵဵပ်း ႁဝ်းၶႃႈၵဵပ်းလႆႈမႃး ၶွၼ်ႇတီႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁဝ်းၶႃႈဢမ်ႇပေႃးလဵင်ႉၵၼ်။ ဢၼ်တီႈႁဝ်းၶႃႈလဵင်ႉၵၼ်ယူႇၵူႈဝၼ်းဝၼ်းၼႆႉၵေႃႈ ဢၼ်တီႈႁဝ်းႁဵတ်းဢဝ်ႁင်းၵူၺ်းႁဝ်း ဢၼ်တီႈၶဝ်ၸဝ်ႈႁဵတ်းဢဝ်ႁင်းၵူၺ်း မီးသင်ၽွင်ႈ မီးတတ်းမႆႉတတ်းတွၵ်ႇၶၢႆၶႃႈၼေႃႈ။ ယဝ်ႉၵေႃႈ ႁဵတ်းမၢၵ်ႇမဵတ်ႉၶၢႆၶႃႈၼေႃႈ။ ႁဵတ်းမၢၵ်ႇမဵတ်ႉၼႆႉ လႆႈငိုၼ်းလီၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉၵေႃႈ ထႆးၶဝ်ပႂ်ႉၵူႈႁူၺ်ႈၵူႈလွႆၶႃႈၼေႃႈ။ ၵမ်းၵမ်းဝႃႈ ၺွပ်းလႆႈမၢၵ်ႇမဵတ်ႉၵဝ်ႈသၢမ်တူဝ်၊ ၺွပ်းလႆႈမၢၵ်ႇမဵတ်ႉၵဝ်ႈသၢမ်တူဝ် ဢၼ်ႁေႃႇမၼ်းလိူင်လိူင်ၸိူဝ်းၼၼ်ႉၶႃႈၼႃႇ။ ဢၼ်ႁေႃႇမၼ်းလိူင်လိူင်ၸိူဝ်းၼၼ်ႉၶႃႈ။ ဢၼ်ႁေႃႇမၼ်းလိူင်လိူင်ၸိူဝ်းၼၼ်ႉၶႃႈၼႃႇ ပဵၼ်ၶွင်ၽႂ် ပဵၼ်ၶွင်ၵဝ်ႈသၢမ်တူဝ်ၼႆႉၼႃႇ။ ပေႃးဢမ်ႇႁဵတ်းမၢၵ်ႇမဵတ်ႉၶၢႆ တႃႇတေသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၸိူဝ်းၼႆႉၵေႃႈ ဢမ်ႇၸၢင်ႈသိုဝ်ႉၵႃႈလႆႈၵေႃႈၶႃႈလူးၼႃႇ။ ၵွပ်ႈပိူဝ်ႈဝႃႈ တေၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းသမ်ႉၽၢၼ် ပေႃႈႁႆႈမႄႈၼႃးလၢႆလၢႆ ၽၵ်းပႅမ်းဢွၼ်ႇႁေ ပႃးသၢပ်ႇပႃးၵူၺ်ႈႁေ ႁဵတ်းၵၢၼ်ၽုၵ်ႇႁႆႈသွမ်ႈၼႃးၵူၺ်းၶႃႈၼႃႇ။ သင်ၸိူဝ်ႉဝႃႈ သိုၵ်းဝၢၼ်ႈႁႆးႁဝ်းၶႃႈ ၶႂ်ႈၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈၵူၼ်းမိူင်းႁေလႄႈ ႁႂ်ႈပေႃးလဵင်ႉသိုဝ်ႉပေႃးၼႆၸိုင် ၵႅတ်ႇၶႄႁႄႉၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်းႁဝ်း။ ယႃႇပေႁႂ်ႈၶဝ်ပၢႆႈသေႁိူၼ်း။ ပၢႆးမၢၵ်ႈမီးၶဝ် ဢၼ်လႂ်ဢမ်ႇလီ ဢၼ်လႂ်ဢမ်ႇၶႅမ်ႉၼႆၵေႃႈ ၵႂၢတ်ႇသိုဝ်ႉဢဝ်ယဝ်ႉလႄႈ ၶၢႆၶဝ်ႈၼႂ်းမိူင်းၶႄႇၶႃႈၼေႃႈ။ ႁဵတ်းၼၼ်ၼႃႇ ယႃႇႁႂ်ႈၵူၼ်းမိူင်းၼႆႉ လႆႈၶၢတ်ႇၵၢၼ်ၶၢတ်ႇငၢၼ်း။ မႃးလႄႈ ၵူၼ်းမိူင်း ဢဝ်ၸိူဝ်ႉပၼ်ၶဝ်ၶႄႇၶဝ်ၵၢပ်ႇ တႅင်ႇၸမ်ႇပူႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပၼ်ၸိူဝ်ႉၵႂႃႇ ၶိုၼ်းသိုဝ်ႉ ၶိုၼ်းတီႈၵူၼ်းဝၢၼ်ႈၵူၼ်းမိူင်း သိုဝ်ႉၼမ်ၼမ် သိုဝ်ႉၵႃႈမၼ်းယႂ်ႇယႂ်ႇၶႃႈၼေႃႈ။ ႁဵတ်းၼၼ်ၼႃႇ ၵူၼ်းမိူင်းၵေႃႈမီးၵၢၼ်ႁဵတ်း ၵူၼ်းမိူင်းၵေႃႈတေဢမ်ႇပၢႆႈၶႃႈၼေႃႈ။ ယဝ်ႉၵေႃႈ တပ်ႉသိုၵ်းႁဝ်း ဢမ်ႇပဵၼ်ဢၼ်လဵဝ်ၵၼ်ႁႄ။ ပေႃးႁႃယႂ်ႇ ႁႃယႂ်ႇမႃး ၵဝ်တိုၵ်းမႂ်း မႂ်းတိုၵ်းၵဝ်ၼႆ ၵူၼ်းမိူင်းၼႆႉ မၼ်းဢိမ်ႇမၼ်းဝိူဝ်ႇ လွင်ႈၵၢၼ်သိုၵ်းၵၢၼ်သိူဝ်။ ယဝ်ႉၵေႃႈ သိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈၶဝ်ၼႆႉ တႃႇတေမိူဝ်းလႄႇႁိူၼ်း မိူဝ်းႁိူၼ်းမိူဝ်းယေး မိူဝ်းႁၼ်ၼႃႈလုၵ်ႈၼႃႈမေး ၵူၺ်းပေႃးပဵၼ်ယၢပ်ႇၼႃႇယဝ်ႉ။ ပေႃးၵႂႃႇထၢမ်ႁူဝ်မူႇႁူဝ်ၸုမ်းၶဝ်ဝႃႈ ၶႃႈတေယွၼ်းမိူဝ်းလႄႇႁိူၼ်းၶႃႈၼႃႈ။ ပေႃးမၼ်းတူၵ်းယူႇၼႂ်းထုင်ႉၼၼ်ႉၵေႃႈ မိူဝ်းလႄႈ ပၼ်မႂ်းၶၢဝ်းတၢင်း 2 ဝၼ်းၵူၺ်း။ ပေႃးပူၼ်ႉ 2 ဝၼ်းၵႂႃႇဢမ်ႇလႆႈဢႃႈ မႂ်းၺႃးၶွၼ်ႉဢႃႈ မၼ်းမီးၶႃႈၼႃႈ။ မၢင်ၵေႃႉၼႆႉ မိူဝ်းယူႇႁိူၼ်းယူႇယေးၼႆႉ ပႆႇလႄႇပေႃႈမႄႈၼႆႉ ပႆႇဢိမ်ႇၶႃႈၼေႃႈ။ တၢင်းႁၵ်ႉတၢင်းပႅင်း ပီႈယႂ်ႇႁီႈၶွင်ပေႃႈမႄႈလုၵ်ႈလၢင်းၶႃႈၼေႃႈ။ ဢမ်ႇၼၼ်ၵေႃႈ လုၵ်ႈလၢင်းၼၢင်းမေးၶႃႈၼေႃႈ မီးလုၵ်ႈမီးမေးဝႆႉ မႃးတူၵ်းလိုၼ်းၶၢဝ်းယၢမ်းၶႃႈ။ မၢင်ပွၵ်ႈၼႆႉ မၼ်းမႃးတူၵ်းလိုၼ်း 2 ၼႃႇရီႇ 3 ၼႃႇရီႇၵေႃႈ ၺႃးၶွၼ်ႉ၊ မႃးတူၵ်းလိုၼ်းဝၼ်း 2 ဝၼ်း ၶႅၼ်းႁႃတီႈဝႃႈဢမ်ႇမီးၶႃႈၼေႃႈ။ မိူဝ်းလႄႇႁိူၼ်းၼႃႇမႂ်း တေႃႇထိုင် 5 မူင်းၵၢင်ၶမ်ႈမိူဝ်ႈၽုၵ်ႈ။ ပေႃး 5 မူင်းၵၢင်ၶမ်ႈမိူဝ်ႈၽုၵ်ႈ မၼ်းဢမ်ႇမႃးႁွတ်ႈ ပေႃးၼႆၸိုင် မႂ်းၺႃးၶွၼ်ႉၼၼ်ႉၼႃႇၼႆ။ ၵမ်ႈၽွင်ႈၼႆႉ ၺႃးၶွၼ်ႉတႄႉၶႃႈၼႃႇ။ ၺႃးၼႆႉ ဢမ်ႇၸႂ်ႈဝႃႈ ၺႃးၶွၼ်ႉ လွႆးလွႆး မိူၼ်ၸိူင်ႉၼင်ႇ ပေႃႈမႄႈပေႃႈလုၵ်ႈလၢင်းၶႃႈၼေႃႈ။ ၶွၼ်ႉဢွၵ်ႇမွၵ်ႈၼွႆႉၼႆႉ မႆႈၸရွမ်းတၼ်ၼႆၶႃႈၼႃႇ။ ၼွၼ်းဢူဝ်ႇပူဝ်ႇဝႆႉ ပေႃႉၵႃႈၸႂ်ၵႃႈၶေႃး ၶွၼ်ႉပေႃးတႅၵ်ႇၶႃႈၼေႃႈ။ ပဵၼ်ၼၼ်ၶႃႈ။ ၽႂ်တေၶႂ်ႈၵႂႃႇႁဵတ်းသိုၵ်းၶႃႈလႃႇ။ ပေႃးပဵၼ်ၸိူင်ႉၼၼ်ၶႃႈၼေႃႈ။ မိူဝ်ႈလႂ်မိူင်းတႆးႁဝ်းၶႃႈ တေလႆႈလွတ်ႈလႅဝ်းၵွၼ်းၶေႃၶႃႈၼေႃႈ။ ပေႃးႁဝ်းၶႃႈၵႂႃႇႁဵတ်းၼၼ်ၵၼ်ယူႇတိၵ်းတိၵ်း ႁဝ်းၶႃႈဢမ်ႇႁူမ်ႈပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ သင်ၸိူဝ်ႉဝႃႈ လွႆတႆးလႅင်းၶႃႈၼေႃႈ၊ လွႆတႆးလႅင်းလႄႈတင်း တပ်ႉသိုၵ်းဝၢၼ်ႈႁႆး ႁူမ်ႈပဵၼ်ဢၼ်လဵဝ်ၵၼ် ပေႃးၼႆၸိုင် ႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ ၵူၼ်းဢၼ်တေၵႂႃႇႁဵတ်းသိုၵ်းၼႆႉၵေႃႈ မီးထႅင်ႈတင်းၼမ်တင်းလၢႆၶႃႈ။ တွၼ်ႈတႃႇတေၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈၼႆႉၶႃႈၼေႃႈ၊ ဢမ်ႇတၢပ်ႈလႆႈတီႉလႆႈၺႃးပေႃးၶႃႈ။ ဢလူဝ်ႇလူဝ်ႇမၼ်းၵေႃႈ တေၶႂ်ႈသမၵ်းၸႂ်ၵႂႃႇႁဵတ်းဢႃႈ။ ပေႃးဝႃႈငိုၼ်းလိူၼ်မၼ်းလႆႈယႂ်ႇၶႃႈၼေႃႈ၊ လႆႈငိုၼ်းလိူၼ်ယႂ်ႇယဝ်ႉဢမ်ႇၵႃး ပေႃးသိုၵ်းမႃးၵေႃႈ ႁမ်ႉပၢႆမီးငိုၼ်းလိူၼ်ပႅင်ႇၸဵၼ်ႇထႅင်ႈႁေ ငိုၼ်းလိူၼ်ပမ်းၼၢၼ်း ဢၼ်ၵသဵၼ်ႇဢၼ်ထႆးၶဝ်ဝႃႈၼၼ်ႉၼႃႇ။ မိူင်းထႆးၼႆႉ ပေႃးဝႃႈဢႃႇယု 60 ဝႃႈ ပေႃးၵၢၼ်သိုၵ်းၵေႃႈၼႆ လႆႈၵိၼ်ငိုၼ်းလိူၼ်ထႅင်ႈၼၼ်ႉၼႃႇ။ ပေႃးဝႃႈပဵၼ်ၽူႈမီးၸၼ်ႉၼႆ မႃးတူၵ်းပဵၼ်ဝၼ်းၽၼ်းၵွၼ်ႇ လိူၼ် 30,000 ၵွၼ်ႇၶႃႈၼႃႇ။ ဢၼ်ၼႆႉ မီးၽႂ်လႃႇ တေဢမ်ႇၶႂ်ႈႁဵတ်းၶႃႈၼေႃႈ။ ၶႃႈၵေႃႈၶႂ်ႈႁဵတ်းၵေႃႈ ပေႃးလႆႈပဵၼ်ၸိူင်ႉၼၼ်လႆႈၶႃႈၼႃႇ။ ၶွင်ၼႆႉ ပေႃးသိုၵ်းတႆးႁဝ်းၼႆႉ ပေႃးဝႃႈ ပေႃးၵၢၼ်သိုၵ်းၵႂႃႇယဝ်ႉၼႆၵေႃႈ ဢမ်ႇမီးသင်ဢဝ်ၼႃႇ၊ ငိုၼ်းပမ်းၼၢၼ်းၵေႃႈဢမ်ႇမီးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၵႅတ်ႇၶႄၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းလႆႈ၊ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၶႃႈၼေႃႈ။ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းယဝ်ႉၼႆၵေႃႈ ဢဵၼ်ႁႅင်းၵူၼ်းမိူင်းၵေႃႈယုပ်ႈယွမ်း၊ ပေႃးဢဵၼ်ႁႅင်းၵူၼ်းမိူင်းယုပ်ႈယွမ်းၵေႃႈ ဢဵၼ်ႁႅင်းတပ်ႉသိုၵ်းၵေႃႈယုပ်ႈယွမ်းဢႃႈ။ ၵဝ်တေၸင်းၵႂႃႇ ၵဝ်တွင်ႉၵဝ်ၼႆႉၼႆ ဢဝ်တႃမိုဝ်းဝၢင်းသႂ်ႇ ဝၢင်းသႂ်ႇတွင်ႉၼႆႉ တွင်ႉမၼ်းမေႃၸဵပ်း မၼ်းမေႃၵႅၼ်ႇၵၼ်ၼႃႇ။ ပေႃးတွင်ႉၸဵပ်းတွင်ႉၵႅၼ်ႇမႃးၼႆ တိၼ်ဢွၼ်ႇမိုဝ်းဢွၼ်ႇဢဝ်ၶႃႈ မီးဢႃႈ။ တွင်ႉၼႆႉ ၵဝ်တေၸင်းၼႃႇ ၵဝ်ဢမ်ႇသႂ်ႇပၼ်မၼ်းဢႃႈ ၵဝ်ဢမ်ႇၵိၼ်ပၼ်မၼ်းဢႃႈ ၶဝ်ႈၼႆႉၼႆ ၵေႃႈယႃႇပွႆႇမၼ်းဢိုပ်းႁေၼႆ။ တိၼ်ႁဝ်းမိုဝ်းႁဝ်းၼႆႉၵေႃႈ ဢွၼ်ႇဢွၼ်ႇၵႂႃႇ မီးႁႅင်းဢႃႈ ပေႃးဝႃႈႁဝ်းဢမ်ႇလႆႈၵိၼ်ပၼ်မၼ်းၼႃႇ။ မိူဝ်ႈၼၼ်ႉၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ မိူၼ်တွင်ႉႁဝ်းၼႆႉ၊ သိုၵ်းၼႆႉ မိူၼ်ၸိူင်ႉၼင်ႇမိုဝ်းႁဝ်းၼႆႉ။ ပေႃးဝႃႈတွင်ႉႁဝ်းလႆႈၵိၼ်ဢိမ်ႇၼွၼ်းဢုၼ်ႇၼႆၵေႃႈ မိုဝ်းႁဝ်းမီးႁႅင်းၼႆၼေႃႈ၊ တိၼ်ႁဝ်းမိုဝ်းႁဝ်းၵႂႃႇလႆႈပႆႁွတ်ႈ ႁဵတ်းလႆႈၵူႈၸိူဝ်ႉၵူႈမဵဝ်း။ ပေႃးဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းမီးႁႅင်းၼႆၵေႃႈ တပ်ႉသိုၵ်းၼႆႉမီးႁႅင်းၶႃႈၼေႃႈ။ ပေႃးဝႃႈပေႃႈမႄႈပီႈၼွင်ႉၵူၼ်းမိူင်းဢမ်ႇမီးႁႅင်းၵေႃႈ တပ်ႉသိုၵ်းၵေႃႈဢမ်ႇမီးႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈပူၼ်ႉမႃး 2-3 ပီၼႆႉ ၶႅၼ်းႁၢင်ႈႁၢႆႉၼႃႇ သူၼႆႉပဵၼ်ၸႂ်ၶူဝ်းလၢႆးလူင် ပေႃးသူပဵၼ်ၸႂ်ၶူဝ်းလၢႆး သူထွၼ်သဝ်ႁိူၼ်းသူဢွၵ်ႇၵႂႃႇ ယႃႇပေယူႇၼႂ်းပိုၼ်ႉတီႈၶူဝ်းၶဵဝ်ၼၼ်ႉၼႃႇ။ ဢူဝ်း ၵမ်ႈၽွင်ႈ ပိူၼ်ႈပၢႆႈမႃးမိူင်းထႆး တင်းႁိူၼ်းတင်းႁိူၼ်းၼႃႇ ၼမ်ၼႃႇ ပီႈၼွင်ႉတၢင်းၼမ်ႉလၼ်ႈၼႆႉၶႃႈၼေႃႈ။ ဢၼ်ၼႆႉ ပိူၼ်ႈပၢႆႈမႃးတင်းႁိူၼ်းတင်းႁိူၼ်းၼႆႉ ၽႂ်ယုပ်ႈယွမ်း ဢဵၼ်ႁႅင်းပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၵေႃႈ ယုပ်ႈယွမ်းသေဢမ်ႇၵႃး ဢဵၼ်ႁႅင်းတပ်ႉသိုၵ်းတႆး SSPP ၵေႃႈ ယုပ်ႈယွမ်းၶႃႈ။ တႃႇတေၵႂႃႇၵဵပ်းသိုၵ်း ဢၼ်ဝႃႈၼၼ်ႉၵေႃႈ ယၢပ်ႇ။ ပေႃးဢမ်ႇမီးဢဵၼ်ႁႅင်းသိုၵ်းယဝ်ႉၼႆၵေႃႈ သိုၵ်းတၢင်ႇမူႇတၢင်ႇၸုမ်း ပိူၼ်ႈမီးဢဵၼ်မီးႁႅင်းၼၼ်ႉ ပိူၼ်ႈၵေႃႈမႃးၽိုတ်ႉမႃးယူႇ မႃးၽိုတ်ႉမႃးယူႇ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် မႃးႁုပ်ႈသိမ်းလႆႈဝဵင်းသႅၼ်ဝီဝႃႈ ၵူတ်ႉၶၢႆဝႃႈၼႆ ပေႃးပိူၼ်ႈသိမ်းလႆႈ ပိူၼ်ႈမႃးၵဵပ်းသိုၵ်းၵမ်းလဵဝ်လူးၼႃႇ။ မႃးၵဵပ်းသိုၵ်းၵႂႃႇၵူႈႁိူၼ်းဢႃႉ ဢမ်ႇဝႃႈမႄႈယိင်းၵူၼ်းၸၢႆး ဢမ်ႇဝႃႈမၢၼ်ႈ ဢမ်ႇဝႃႈတႆး ပိူၼ်ႈၵဵပ်းသိုၵ်း တႃႇတေပဵၼ်ဢဵၼ်ႁႅင်းပိူၼ်ႈ။ ပေႃးသူဢမ်ႇၵႂႃႇႁဵတ်းသိုၵ်းၵေႃႈ ႁႂ်ႈသူထွၼ်သဝ်ႁိူၼ်းသူဢွၵ်ႇၵႂႃႇၼႆ ၵူၼ်းႁဝ်းၼႆႉ မၼ်းဢမ်ႇၶႂ်ႈပၢႆႈၵႂႃႇလူး မၼ်းမီးသူၼ်မီးႁႆႈမီးၼႃး မီးပီႈမီးၼွင်ႉ တၢင်းၼႃႈ ဝၢင်းတေပဵၼ်ႁိုဝ်ဢမ်ႇႁူႉ ၵႃႈလႆႈၵႂႃႇႁဵတ်းသိုၵ်းပိူၼ်ႈၼႃႇ။ သိုၵ်းပိူၼ်ႈဢဵၼ်ႁႅင်းယႂ်ႇမႃး ၵႃႈသုင်မႃး သိုၵ်းတႆးႁဝ်းၵေႃႈ ၵွႆဝွတ်ႈၵွႆဝၢႆး ၵွႆႁၢႆၵႂႃႇ ပိူၼ်ႈၵေႃႈႁိပ်ႇၶဝ်ႈႁိပ်ႇၶဝ်ႈၼၼ်ႉၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉဝႃႈ RCSS လႄႈ SSPP သွင်ၸုမ်းၼႆႉ ပဵၼ်ဢၼ်လဵဝ်ၵၼ်ၼႆ ၵူၼ်းမိူင်းႁဝ်းၶႃႈၵေႃႈ တေလႆႈသၢၵ်ႈသႃႇ ဢဵၼ်ႁႅင်းတပ်ႉသိုၵ်းႁဝ်းၶႃႈၵေႃႈ ယႂ်ႇမႃးၶႃႈၼေႃႈ။ ပေႃးဢဵၼ်ႁႅင်းတပ်ႉသိုၵ်းႁဝ်းၶႃႈ ယႂ်ႇမႃးၼႆတႄႉၵေႃႈ ႁဝ်းၶႂ်ႈႁဵတ်းသင် ၶႂ်ႈသိုဝ်ႉသင် ၶႂ်ႈၶၢႆသင်ၼႆၵေႃႈ မၼ်းငၢႆႈတွၼ်ႈတႃႇႁဝ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ။